ဢေႃႈၶႃႈ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်။ မိူဝ်ႈၼႆႉၵေႃႈ ႁဝ်းၵေႃႈတေဢဝ်ၶၢဝ်ႇလွင်ႈပၢင်ၵုမ်မိူင်းထႆး လွင်ႈတၢင်း ၽေးဢိင်သၼ်ႇ တၢင်းမိူင်းမၢၼ်ႈမိူင်းထႆးႁဝ်းၼႆႉ ၶိုပ်ႈၼႃႈမႃးထိုင်ၵႃႈႁိုဝ် ၼႆထႅင်ႈ သမ်ႉဢဝ်လွင်ႈ ၵူဝ်းၵၢင်ႉၶဝ် တေထွႆဢွၵ်ႇမိူင်းလႃႈသဵဝ်ႈၼႆႉၼႃႇ ၼႂ်းဝၼ်းထီႉ 24 လိူၼ် 2025 ၼႆႉ ယိၼ်းဢွၵ်ႇၶၢဝ်ႇမႃးၼႂ်းၼႆႉ တေၸႂ်ႈတေဢမ်ႇၸႂ်ႈ တေၵေႃႈဢမ်ႇႁူႉၼႃႇ။ ႁဝ်းၵေႃႈတေဢဝ်ၼႆႉ မႃးဢုပ်ႇၵၼ်ပႃးၽွင်ႈ။ ယဝ်ႉၵေႃႈ လွင်ႈဢၼ်မၢၼ်ႈၶဝ်ယိုဝ်းႁိူဝ်းႁႃပႃထႆး မိူဝ်ႈပူၼ်ႉမႃးပၢႆပီၼၼ်ႉ ပီၵၢႆၼၼ်ႉ မိူဝ်ႈၼႂ်း 11 လိူၼ်ၸိူဝ်းၼၼ်ႉ ယဝ်ႉၵေႃႈ မိူဝ်ႈလဵဝ်လႆႈပွႆႇၵူၼ်းထႆးသီႇၵေႃႉၼၼ်ႉၶိုၼ်းယဝ်ႉၼႆ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈမၼ်းၵဵဝ်ႇၵပ်းလွင်ႈ ၸုမ်းသိုၵ်းတႆးႁဝ်း ၸုမ်းလွႆတႆးလႅင်းႁဝ်း ၸုမ်း RCSS ႁဝ်းၽွင်ႈၼႆ။ ဢၼ်ၼႆႉ ႁဝ်းတေဢဝ်ၼႆႉမႃးလၢတ်ႈၸွမ်းၽွင်ႈၼႃႇ။ တႃႇမိူဝ်ႈၼႆႉၵေႃႈ မီးယူႇသွင်သၢမ်လွင်ႈၼႆႉလႄႈ။ ဢွၼ်တၢင်းသုတ်း ႁဝ်းၵေႃႈမႃးဢုပ်ႇလွင်ႈပၢင်ၵုမ်ၼႂ်းမိူင်းထႆး မိူဝ်ႈဝၼ်းထီႉ 3 ထီႉ 4 ၼႆႉမႃးၼႆႉ ၵဵဝ်ႇၵပ်းလွင်ႈပၢင်ၵုမ် ပၢင်ၵုမ်ဢီႈသင်လႃႇ ပိမ်ႇသဵၵ်ႉၼႆႉ ပိမ်ႇသဵၵ်ႉၼႆႉ ဝႃႈၼၼ်ၼႃႇ။ ပၢင်ၵုမ်ပိမ်ႇသဵၵ်ႉၼႆႉၵေႃႈ မၼ်းပဵၼ်ၸုမ်းမိူင်းဢၼ်တီႈၸပ်းၼႂ်းဢၢဝ်ႇပဵင်းၵေႃးၼၼ်ႉၼႃႇ ၼမ်ႉပၢင်ႇလၢႆႇၼၼ်ႉၼႃႇ။ ၼႂ်းဢၢဝ်ႇပဵင်းၵေႃးၼႆႉ တင်းမိူင်းမၢၼ်ႈ မိူင်းထႆး မိူင်းပင်ႇၵလႃးတဵတ်ႈၶဝ် မိူင်းဢိၼ်ႇတိယႃႇၶဝ် မိူင်းၼီႇပေႃး မိူင်းပူႇတၢၼ်ႇၶဝ် ၸိူဝ်းၼႆႉၼႃႇ မီးၸဵတ်းမိူင်းပႃး တင်းမိူင်းထႆးၼႆႉ ဢၼ်ၶဝ်ၸပ်းၼႂ်းပၢင်ႇလၢႆႇၼႆႉ ဢၢဝ်ႇပဵင်းၵေႃး ဢၼ်ဝႃႈၼၼ်ႉၼႃႇ ၶဝ်ၵေႃႈမႃးပဵၼ်ၸုမ်းၼိုင်ႈၶွင်ၶဝ် လွင်ႈတႃႇတေဢုပ်ႇၵၼ် လွင်ႈၵႃႉလွင်ႈၶၢႆ လွင်ႈပၢႆးမၢၵ်ႈမီး ၵူႈၸိူဝ်ႉၵူႈမဵဝ်း ၼႆၼၼ်ႉၼႃႇ။ တၢင်းထႆးၼႆႉဝႃႈ ၵႂၢမ်းထႆးဝႃႈဢီႈသင်ဢႃႇ ความริเริ่มแห่งอ่าวเบงกอล ၼႆၼၼ်ႉၼႃႇ สำหรับความร่วมมืออันหลากหลายสาขาทางวิชาการและเศรษฐกิจ ၼႆၼၼ်ႉၼႃႇ။ ၽၢႆႇထႆးၶဝ်ဝႃႈၸိူင်ႉၼႆၼၼ်ႉၼႃႇ။ ၶဝ်ဝႃႈ ပိဝ်းသဵၵ်ႉ ပိဝ်းသဵၵ်ႉ ၼႆၼၼ်ႉၼႃႇ။ ၵေႃႈ ယဝ်ႉၵႂႃႇယဝ်ႉ ၼႂ်းဝၼ်းထီႉ 5 ၼႆႉၼႃႇ။ ဢၼ်ၼႆႉၵေႃႈ မီးယူႇၸဵတ်းမိူင်းၼႆ ဢၼ် လူင်ပွင်ၸိုင်ႈထႆးၶဝ်ပဵၼ်ႁူဝ်ၼႃႈမၼ်းႁေလႄႈ ၽိတ်ႈမွၵ်ႇမိၼ်းဢွင်ႇလၢႆႇမႃးၼႆႉၵေႃႈ လႆႈတၢင်း တူၵ်းတၢင်းၼႆႉတႄႉတႄႉၼႃႇ တူၵ်းတၢင်းၼႆႉတႄႉတႄႉ ဢၼ်ပဵၼ်ၸုမ်းဢူင်းၵႂၢၼ်း ၼွၵ်ႈမိူင်း ၼႂ်းမိူင်း တၢင်းမိူင်းမၢၼ်ႈႁိုဝ် တၢင်းမိူင်းထႆးႁိုဝ်ၼႆ မီးလၢႆမိူင်းဢႃႇၼႃႇ 100 ပၢႆၵႃႈႁိုဝ်ၼၼ်ႉ 139 မိူင်းၼႃႇႁႃႉ ၼႆႉၼႃႇ ပေႃးတွင်းလီၼႃႇ။ ၼႆႉၶဝ်ယိုၼ်ႈထိုင်တီႈၼႃႇယူၵ်ႉထႆးၼႆႉ ၼႃႇယူၵ်ႉထႆးၼႆႉဝႃႈ ဢၼ်တီႈၽိတ်ႈမွၵ်ႇမိၼ်းဢွင်ႇလၢႆႇမႃးၼႆႉ ၵွပ်ႈပိူဝ်ႈဝႃႈ မၼ်းပဵၼ်ၵူၼ်းတီႈဢၼ် မိုဝ်းပိူၼ်ႉလိူတ်ႈၼႆၼၼ်ႉၼႃႇ ဝႃႈၼင်ႇဝႃႈ မိုဝ်းၼႆႉၵူဝ်လိူတ်ႈ ယဝ်ႉၵေႃႈမႃးလၢင်ႉပၼ်မၼ်းၼႆၼၼ်ႉ ႁႂ်ႈမၼ်းၶၢဝ်ၶိုၼ်ႈ ၶႂ်ႈဝႃႈၸိူင်ႉၼၼ်ၼႆဝႃႈၼႃႇ ၾွၵ်ႉၶၢဝ်ၼၼ်ႉၼႃႇ ဝႃႈၽႂ်ဝႃႈၾွၵ်ႉၶၢဝ် ၾွၵ်ႉၶၢဝ်ႁႂ်ႈမိၼ်းဢွင်ႇလႅင်ႇၼႆ မိၼ်းဢွင်ႇလႅင်ႇၼႆႉ မၼ်းႁဵတ်းၽိတ်းဢေႃႈ ဝႃႈၼင်ႇႁဵတ်းၽိတ်းဢေႃႈၵေႃႈ မၼ်းပဵၼ်လိူတ်ႈပဵၼ်ယၢင်မူတ်းယဝ်ႉ ယဝ်ႉၵေႃႈမႃးၸွႆႈၸဵတ်ႉပၼ်လၢင်ႉပၼ် ဢီႈဝႃႈႁႂ်ႈၵေႃႈ ႁႂ်ႈမၼ်းၶၢဝ်ၼႆၼၼ်ႉၼႃႇ ၼႃႇ ႁႂ်ႈမၼ်းလိူတ်ႈၼၼ်ႉႁၢႆမႃးၼႆၼၼ်ႉၼႃႇ ၵွပ်ႈပိူဝ်ႈမၼ်း တင်ႈတႄႇယိုတ်းဢႃႇၼႃႇမႃး ၶၢဝ်းတၢင်း 4 ပီ 5 ပီၼႆႉမႃး ယဝ်ႉၵေႃႈဢဝ် ပွႆႇမၢၵ်ႇၵႂႃႇသႂ်ႇၵူၼ်းဝၢၼ်ႈၵူၼ်းမိူင်း လိူၵ်ႈတီႈႁႂ်ႈမၢင်ၵႃႇၵႃႈဝႃႈၵႃႈပဵၼ်ၼႆ ၵူၼ်းၼႆႉတၢႆႁူဝ်ႁဵင် ႁူဝ်မိုၼ်ႇမၼ်းၼႆႉ ဢၼ်တၢင်းမၢတ်ႇၸဵပ်းၸိူဝ်းၼႆႉ ၼႂ်းၶၢဝ်းတၢင်း 3-4 ပီၼႆႉတႄႉ မၼ်းထုၵ်ႇၼႂ်းလုမ်ႈၾႃႉၶဝ် ပိူၼ်ႈတီႇတဵၼ်း ပိူၼ်ႈဝႃႈ ပိူၼ်ႈၼႄဝႃႈ မၼ်းၸိုၼ်ႈသႂ်ၼႆ သမ်ႉတိုၵ်ႉၶွင်ႉမႃးႁဵတ်းပၢင်ၵုမ်ယူႇၼႆ ဢၼ်ၼႆႉ ပိူၼ်ႈၵေႃႈ ဢၼ်ပဵၼ်ဢူင်းၵႂၢၼ်းပၢၵ်ႇပၢႆမိူဝ်ႈၵႆႈၼႆႉ တၢင်ႇလိၵ်ႈၼႆႉ ၽႄထွင်ႇထၢၼ်ႇၼႃႇယူၵ်ႉထႆးၼႆႉဝႃႈ ႁႂ်ႈထွၼ်ၼႆႉ ယႃႇပေၽိတ်းမၼ်းမႃး ယႃႇပေၽိတ်းမၼ်းၶဝ်ႈပၢင်ၵုမ် ႁဵတ်းၸိူင်ႉၼႆၼႃႇ။ ၽႄၵေႃႈ ၽိူဝ်ႇမၼ်းမႃးထိုင်ၼႆၵေႃႈ မီးၵူၼ်းယွၼ်ႇယွင်ႈ ၵူၼ်း ၸုမ်းၶဝ်ၵေႃႈ ၵၼ်ၼႆႉ ၵၢင်ၸႂ်ၼႂ်းႁေႃတေႇၼၼ်ႉၼႃႇ ႁၼ်ႁူႉလႄႈ မၢင်ၵေႃႉၵေႃႈ တေလႆႈႁၼ်ႁူႉဝႆႉဝႃႈ ထၢမ်ၵဵဝ်ႇၶမ်ႈ ဢဝ်ၸဝ်ႈဢႃႇၼႃႇ ဢၼ်မိုဝ်းပိူၼ်ႈလိူတ်ႈၼႆႉ မိူင်းထႆး ဢမ်ႇတွၼ်ႈႁပ်ႉ ၵူၼ်းၸိူဝ်းၼႆႉၼႆ ၵူၼ်းမိူင်း ၵူၼ်းလိူင်ႈၸိူဝ်းၼႆႉ ၼႆ ပိူၼ်ႈလႆႈဢဝ်ဢွၵ်ႇမႃးၼၼ်ႉၼႃႇ။ မၼ်းၵေႃႈ ပေႃးလႆႈလၢတ်ႈၼႆၵေႃႈ မၼ်းၵေႃႈ ပေႃးၸႂ်မၼ်းၼႃႇဝႃႈ မိူင်းထႆးၼႆႉ ႁဝ်းၶႃႈဢမ်ႇတွၼ်ႈႁပ်ႉၵူၼ်းမဵဝ်းၼႆႉ ၵူၼ်းမိူင်း ၵူၼ်းလိူင်ႈၸိူဝ်းၼႆႉ ၶႃႈၵူၼ်း ဢၼ်ၸႅတ်ႈၸႅတ်ႈၸၢင်ႇၸၢင်ႇ တၢႆႁူဝ်ႁဵင်မၼ်းၼႆႉ ႁမ်ႉဢဝ် ႁမ်ႉႁပ်ႉၼႆ ဝႃႈၸိူင်ႉၼႆမႃးၼႃႇ။ ဢၼ်ၼႆႉပိူၼ်ႈၵေႃႈ ၼႃႇ ဝႃႈမုၵ်ႉၸုမ်းလႂ်ၼႃႇ မီးပဵၼ်ပၢၵ်ႇပၢၵ်ႇၼႆ ဝႃႈမိူင်းလႂ်ၼႆ ပိူၼ်ႈဢွၼ်ၵၼ် သႄႉၼႄၼၼ်ႉၼႃႇ ဝႃႈမၼ်းထုၵ်ႇႁဵတ်းၸိူင်ႉၼႆၼႆ ႁူဝ်ၼႃႈႁဵတ်းၸိူင်ႉၼႆၼႆ မၼ်းပဵၼ်ဢႃႇၼႃႇသိၼ်တႄႉတႄႉ ႁဵတ်းထိူၼ်ႇထိူၼ်ႇၼႆ ဢမ်ႇဢဝ်ၼႆ ဢၼ်ၼႆႉပိူၼ်ႈၵေႃႈ ဢဝ်တႄႉၸွႆႈႁဝ်းႁေ ၶၢမ်ႇတေႃႇသူႈလွင်ႈလီတင်းလၢႆၼၼ်ႉၼႃႇ ၼႃႇ။ ပိူၼ်ႈၵေႃႈၶတ်းၸႂ်ၸွႆႈႁဝ်း ၼႂ်းမိူင်းတႆးၵေႃႈ ၼႂ်းမိူင်းႁူမ်ႈတုမ်ႁဝ်းၼႆႉၵေႃႈ ၼင်ႇႁိုဝ်လႄႈ ပေႃးတေပဵၼ်ဢႃႇၼႃႇသိၼ် ဢုပ်ႉပိူင်ႇဢၼ်ႁဵတ်းၼႆတိၵ်းတိၵ်းၼႆ ပိူၼ်ႈၵေႃႈၸွႆႈၵူႈႁူးၵူႈတၢင်းၼႆ။ မိူဝ်ႈဝႃးၼႆႉၵေႃႈလႆႈႁၼ် ၶလိပ်ႉဢၼ်တီႈႁေႃတေႇၼၼ်ႉ ဢၼ်မၼ်းၶဝ်ႈၵႂႃႇ ၼႄၵၢင်ၸႂ်ၼၼ်ႉဝႃႈ ဢမ်ႇတွၼ်ႈႁပ်ႉ ၵူၼ်းတႆးဢမ်ႇတွၼ်ႈႁပ်ႉ ၸိူင်ႉၼႆၼႆႉၵေႃႈ လႆႈႁၼ်ၵႂႃႇၼႆၵေႃႈ ဢၼ်ၼႆႉၵေႃႈ ထႆးၼႆႉ လႆႈတူၵ်းတၢင်းၼႆႉတႄႉတႄႉၼႃႇ ၸိူဝ်းလူင်ပွင်ၸိုင်ႈထႆး ၸုပ်ႈၼႆႉၼႆႉၼႃႇ ၽႄထွင်ႇထၢၼ်ႇၼႆႉ တီႈၵႂႃႇမိၼ်းဢွင်ႇလႅင်ႇမႃးၼႆႉ ၼႆႉၵေႃႈ ဢၼ်ၼႆႉၵေႃႈ ယဝ်ႉၵႂႃႇ ၵူၺ်းၼႃႇၵေႃႈ လႆႈတူၵ်းတၢင်းၼႆႉတႄႉတႄႉဝႃႈဝႃႈ ၼႆၼႃႇ ၼႂ်းဢၼ်ၼၼ်ႉ ပၢင်ၵုမ်ပၢၼ်ၼႆႉၵေႃႈ ၵမ်းၼႆႉ မႃးလွင်ႈၽႅၼ်ႇလိၼ်ဝႆၼႆႉၵေႃႈ ၼၼ်ႉၼႃႇ လွင်ႈၽႅၼ်ႇလိၼ်ဝႆ ဢၼ် တၢင်းမိူင်းမၢၼ်ႈၼႆႉၵေႃႈ တၢင်းၸွႆႈလိူဝ်ၵေႃႈ ဢမ်ႇၶဝ်ႈၵႂႃႇထိုင်တီႈလႂ် ၵူၼ်းၵေႃႈ ဢၼ်တၢႆၼႆႉ လိမ်ႇလိၼ်ၼႆႉ မီးတင်းႁူဝ်မိုၼ်ႇမၼ်းၵွၼ်ႇ ၼႆၶဝ်ၵေႃႈ ဝႃႈၼၼ်။ ဢူဝ်ႈ ၼႆႉ မိူၼ်ၸိူင်ႉတင်း ပွတ်းသၵႅင်းၸိူဝ်းၼႆႉၵေႃႈ ဢမ်ႇၵႂႃႇထိုင်လူး ၵၢၼ်ၸွႆႈလိူဝ်ၼႆႉ မီးၸုမ်းမလေးသျႃးၵႂႃႇတူၺ်း လိူဝ်ဢိတ်းဢိတ်းဢွတ်းဢွတ်းႁေ လိူဝ်ႁဵတ်းၼၼ်ၵေႃႈ လႆႈၸွႆႈၵၼ်တင်းၵွႆးၽွင်ႈ။ ဢၼ်ႁဝ်းဢမ်ႇႁူႉ ဢၼ်ၽၢႆႇၶၢဝ်ႇၵေႃႈ ဢမ်ႇလႆႈၵႂႃႇထိုင်သေၵေႃႈ တေမီးမွၵ်ႈၵႃႈႁိုဝ်ၵေႃႈ ဢမ်ႇႁူႉၼႆ။ ဢၼ်ၼႆႉၵေႃႈ ပဵၵ်ႉယၢပ်ႇယၢၼ်ၶၢၼ်ၸႂ်တႄႉတႄႉၼၼ်ႉၼႃႇၼႃႇ။ လူင်ပွင်ၸိုင်ႈမၢၼ်ႈ မၼ်းၵေႃႈ ဢမ်ႇၸၢင်ႈသင်ၸွႆႈၵူၼ်း မၼ်းၵေႃႈ ဢမ်ႇမီး မၼ်းၵေႃႈယၢပ်ႇ။ မၼ်းတေၸႂ်ယႂ်ႇဝႃႈ ပေႃးၶဝ်ယွၼ်းၼၢင်းၸွႆႈလိူဝ် တေႃႇတင်းမိူင်းၼွၵ်ႈမိူင်းၼႃးတႄႉ ပိူၼ်ႈၵေႃႈတေမႃးၸွႆႈလိူဝ်ၼႆၵေႃႈ ၶဝ် မၼ်းၵေႃႈၸႂ်ယႂ်ႇတၢင်းၸွႆႈလိူဝ်ၼၼ်ႉႁေ ႁႂ်ႈၽၢၼ်ႇတီႈၶဝ်ႁေ ၶဝ်ၵေႃႈတေဢဝ်ဢၼ်ၸွႆႈလိူဝ်ၼၼ်ႉႁေ ႁႂ်ႈတေၵႂႃႇၸွႆႈၵူၼ်းၶဝ်ႁေ ၼႆၼၼ်ႉၼႃႇ။ ၸင်ႇဝႃႈ မိူဝ်ႈတေၶဝ်ႈၵႂႃႇၼႆၵေႃႈ ၵႃႈၼႆႉ ဢမ်ႇပၼ်ၵႂႃႇ ၵူၼ်းၶႂ်ႈၸွႆႈလိူဝ်ၼႆႉ ၶႂ်ႈၸွႆႈလိူဝ်တီႈၼႆႈ ၶႂ်ႈၵႂႃႇႁၼ်တီႈဢၼ်မၼ်းပဵၼ်ၼၼ်ႉႁေ ႁႂ်ႈၶဝ်ႈလႆႈထိုင်ၵူႈတီႈၼႆ။ ဢၼ်ၼႆႉ တၢင်းၸွႆႈလိူဝ် ဢၼ်လုၵ်ႉတၢင်းမိူင်းၼွၵ်ႈၶဝ်ႈမႃးၼႆႉ မီးယူႇ 11 မိူင်းၼႆၵေႃႈ ဢမ်ႇလႆႈၵႂႃႇမိူၼ်ၸိူင်ႉၼင်ႇၸႂ်ၶႂ်ႈၵႂႃႇ။ ဢၼ်တီႈလႂ်ၶဝ်ဢမ်ႇပၼ်ၵႂႃႇၼႆၵေႃႈ ၶဝ်ဢမ်ႇပၼ်ၵႂႃႇ၊ ၶဝ်ပၼ်ၵႂႃႇၵႃႈလႂ်ၼႆၵေႃႈ မိူၼ်ၸိူင်ႉဝႃႈ တီႈလႂ်ၵူၼ်းၶဝ်ၼမ် ဢၼ်ပဵၼ်ၵူၼ်းလူင်ပွင်ၸိုင်ႈၶဝ် ဢၼ်ပဵၼ်ၼၼ်ႉၵေႃႈ ၼႆၵေႃႈ ႁႂ်ႈပိူၼ်ႈၵႂႃႇၸွႆႈတီႈၼၼ်ႈ။ ၶႂ်ႈဝႃႈပဵၼ်ၸိူင်ႉၼၼ်ၵေႃႈ လူဝ်ႇလူဝ်ႇၼၼ်ႉၼႃႇ။ ဢၼ်တီႈၶဝ်ဢမ်ႇပၼ်ၵႂႃႇၵေႃႈ ဢမ်ႇလႆႈၵႂႃႇၼႆ။ မိူၼ်ၼင်ႇမိူင်းသၵႅင်းၼႆႉ လႆႈၵႂႃႇၸုမ်းမလေးသျႃးၶဝ်ဝႆႉၼႃႇ လႆႈၵႂႃႇ ႁဵတ်းၼႆၼၼ်ႉၼႃႇ ပဵၼ်ၵႂႃႇၸိူင်ႉၼႆၼၼ်ႉ။ ၵွပ်ႈပိူဝ်ႈမိူင်းသၵႅင်းၼႆႉ ၶဝ်ပဵၼ်ၸုမ်း NUG ၶဝ်ၶုမ်းဝႆႉတင်းၼမ် ၼႆလႄႈ ၶဝ်ဢမ်ႇၵႂႃႇဢုပ်ႉပိူင်ႇလႆႈၼႆ။ NUG ၶဝ်ၵေႃႈၸွႆႈႁင်းၶဝ်မႃးႁင်းၶဝ် ပိုၼ်ႉတီႈၽႂ်ပိုၼ်ႉတီႈမၼ်း ဢွၼ်ၵၼ်ၸွႆႈ ဢွၼ်ၵၼ် ဢၼ်ၸွႆႈႁဵမ်ၵေႃႈ ႁၢမ်ႈပႆၵိုတ်းတိုၵ်းၵၼ်ဝႃႈၼၼ်။ ဢၼ်ၶဝ်ဝႃႈၵမ်းပူၼ်ႉၼၼ်ႉ ၵိုတ်းတိုၵ်းၵၼ်ၼႆ ၶၢဝ်းတၢင်း 2 ပၢတ်ႈၼႆ 15 ဝၼ်းၼႆၼၼ်ႉၼႃႇ။ ႁဵတ်းၼၼ် ၵိုတ်းတိုၵ်းၼႆႉ မိၼ်းဢွင်ႇလၢႆႇႁၢမ်ႈ မၼ်းၵေႃႈ မိူဝ်ႈတေမႃးမိူင်းထႆးတႄႉ မိူဝ်ႈဝၼ်းထီႉ 2 တႄႉဝႃႈ ၵိုတ်းတိုၵ်းၼႆၵေႃႈ တႃႇ 20 ဝၼ်းၼႆလႄႈ ထိုင်ဝၼ်းထီႉ 22 ၼႆ မၼ်း 20 ဝၼ်းၼၼ်ႉၼႃႇ။ ပွင်ႇဝႃႈ မိူဝ်ႈၼႆႉၼႆ မိူဝ်ႈၽုၵ်ႈၵေႃႈ မၢင်ထႅင်ႈယဝ်ႉၼႆ။ ဢၼ်ၼႆႉၵေႃႈ ပိူၼ်ႈဢွၼ်ၵၼ်ဝႃႈ တင်းတူဝ်လုမ်ႈၾႃႉၼႆႉၼႃႇ။ တင်ႈတႄႇ ၽႅၼ်ႇလိၼ်ဝႆ ၽႅၼ်ႇလိၼ်ဝႆ ဝၢႆးၽႅၼ်ႇလိၼ်ဝႆ 2 မိၼိတ်ႉၼႆႉၵေႃႈ ပေႃးၵႂႃႇပွႆႇမၢၵ်ႇၵႂႃႇဝႃႈၼႆၼႃႇ တီႈမိူင်းသၵႅင်းၼႆႉ ႁဵတ်းၼႆ ဢၼ်ပဵၼ် တႅၼ်းၽွင်း ဢၼ်ၸိုဝ်ႈဝႃႈ ဢီႈသင်ဢႃႈ ဢၼ်ပဵၼ်ပႃႇတီႇၶွင် ပႃႇတီႇပဵၼ်ထမ်းဢၼ်ၼၼ်ႉၼႆႉ ၸိုဝ်ႈပႃႇတီႇၶဝ်ၼႆႉ ၵဝီႇၼႆႉၼႃႇ ၵဝီႇသိုပ်ႇသႅင်ၼႆႉ ၼႆႉ ၼႃႇ ၵဝီႇသိုပ်ႇသႅင်ၼႆႉ လႆႈၵႂႃႇထၢမ် ၼႃႇယူၵ်ႉထႆး တီႈၼႂ်းလုတ်ႉတေႃႇ တီႈၼႂ်းသၽႃးၶဝ်ၼၼ်ႉဢေႃႈ ဝႃႈႁဵတ်းသင်လႄႈ ဢဝ်မိၼ်းဢွင်ႇလၢႆႇမႃး ၸိူင်ႉၼႆၸိူင်ႉၼႆ ၵွပ်ႈဝႃႈမၼ်းတင်ႈတႄႇ ဝၼ်းထီႉ 28 ၽႅၼ်ႇလိၼ်ဝႆၼႆႉ 2 ၼႃးထီးၼႆႉ ၶိုၼ်းပွႆႇမၢၵ်ႇ ၶိူင်ႈမိၼ်ၼႆႉ ၼႂ်းမိူင်းမႃးၼႆႉ တေႃႇထိုင်ဝၼ်းထီႉ 31 ၼႆႉ ပွႆႇယူႇ 20 ပွၵ်ႈၵႂႃႇ ၵူၼ်းလႆႈတၢႆ ၵူၼ်းလႆႈတၢႆ 10 ပၢႆ တေႃႇထိုင်ဝၼ်းထီႉ 2 ထီႉ 3 ၼႆႉ မၼ်းပဵၼ် 40 ၵႂႃႇပွၵ်ႈၵႂႃႇၼႆႉၼႃႇ။ ဢၼ်ယူႇၼႂ်းၵၢင်ႁၢဝ်ၵေႃႈ သင်ႇ ဢၢႆႈၶိူင်ႈမိၼ်ၶဝ်ၵႂႃႇပွႆႇတိင်ႇတိင်ႇၼၼ်ႉ ပဵၼ်ၼႆၵေႃႈ တိုၵ်ႉႁွင်ႉမႃးႁဵတ်းပၢင်ၵုမ်ၼႆၵေႃႈ လႆႈထၢမ်ၼႂ်းသၽႃးၼၼ်ႉၵမ်းလဵဝ် ဢၼ်ပဵၼ်တႅၼ်းၽွင်းမိူင်းထႆးၼႆႉ ထၢမ်ၼႂ်းလုတ်ႉတေႃႇ ၼႂ်းသၽႃးမိူင်းထႆးၼႆႉၵမ်းလဵဝ်ၼၼ်ႉလႄႈ။ ဢၼ်ၼႆႉ တၢင်းမိူၵ်ႈတၢင်းႁၢႆႉၸႃႉလွင်ႈၼႆႉ မၼ်းဢမ်ႇၸႂ်ႈငၢႆႈငၢႆႈ မၼ်းမၢင်ပဵၼ်ႁဵတ်းၼႆတိၵ်းတိၵ်း ဢမ်ႇယုတ်ႈဢမ်ႇယွၼ်ႇၼႃႇ။ လၢႆးလူင်ပွင်ၸိုင်ႈမၢၼ်ႈၵေႃႈၼႆႉၵေႃႈ ၶိုင်ႁဵတ်းၼႆတိၵ်းတိၵ်း ၼႆၼၼ်ႉၼႃႇ။ ဢၼ်ၼႆႉၵေႃႈပဵၼ် ၶၢဝ်ႇလွင်ႈမိၼ်းဢွင်ႇလႅင်ႇ ဢၼ်မႃးႁဵတ်းႁူဝ်ၸွမ်း မႃးပဵၼ်ၽူႈဢုပ်ႉပိူင်ႇ ပဵၼ်ထမ်ႇမတႃႇလႄႈ ႁဵတ်းႁဵတ်းႁၢႆႉႁၢႆႉမၢင်ႁဵတ်းၼႆၼႆႉ ၵေႃႈပဵၼ်ဢဝ်ၸိူင်ႉၼႆၼႆႉ။ ဝၢႆးမိူဝ်ႈၵႆၵေႃႈ တေၶိုင်မီးၽႅၼ်ၵၢၼ်ၸိူဝ်းထႅင်ႈတႄႉ ဢမ်ႇႁူႉၼႃႇ တင်း NUG ၶဝ်လႄႈ တင်း ၸုမ်းသိုၵ်းမိၼ်းဢွင်ႇလၢႆႇၶဝ်ၼႆႉ တေၶိုင်ၸိူဝ်းထႅင်ႈလႄႈ တႄႉႁဝ်းၵေႃႈပႂ်ႉတိတ်းတၢမ်းၵၼ်ၼၼ်ႉၼႃႇ ႁဝ်းၵေႃႈပႂ်ႉတူၺ်းၵၼ်ၼႃႇ ၼၼ်ႉထႅင်ႈၼၼ်ႉၼႃႇ ဝႃႈတေႁိုဝ်ထႅင်ႈၼႆ ၶၼ်ႁၢင်ႈလႄႈ မၼ်းတေႁၢႆႉႁႅင်းလိူဝ်ၼႆႉ တေမၢင်ၵၼ်ထႅင်ႈၼႃႇ။ ၵွပ်ႈပိူဝ်ႈဝႃႈ ၽၢႆႇလူင်ပွင်ၸိုင်ႈမၼ်းၵေႃႈ ၶဵၼ်းဢူၼ်ႈဢွၼ်ႇၼႃႇ မိူဝ်ႈလဵဝ်ၼႆႉ ဝႃႈဢူၼ်ႈဢွၼ်ႇ မၼ်းၸႂ်ႈယႂ်ႇ တၢင်းၼွၵ်ႈမိူင်းၸွႆႈလိူဝ်မႃး ဢၼ်လွင်ႈမိူဝ်ႈၽႅၼ်ႇလိၼ်ဝႆၼႆႉ ပိူၼ်ႈၵေႃႈဢမ်ႇၸွႆႈသင်တႄႉတႄႉ ပေႃးပိူၼ်ႈၸွႆႈ ပိူၼ်ႈၵေႃႈၶႂ်ႈၵႂႃႇၸွႆႈထိုင်ႁင်းၵူၺ်းပိူၼ်ႈ တီႈဢၼ်ပဵၼ်ၵူၼ်းထူပ်းၽေးတႄႉတႄႉၼၼ်ႉၼႆႉ ၶဝ်သမ်ႉၶႂ်ႈပၼ်ၵႂႃႇၼႆႉ ပေႃးၵႂႃႇၶဝ်ၵႂႃႇၸွမ်း ပေႃးၵႂႃႇၵေႃႈၶႂ်ႈလႆႈၵႂႃႇ တီႈဢၼ်ၶဝ်ၶႂ်ႈၵႂႃႇဝႆႉၼႆႉ ဢၼ်ၼၼ်ႉၶဝ်ၵေႃႈၶၢၼ်ၸႂ်ၼႃႇ ၽၢႆႇတေႃႇတၢၼ်ႇၵေႃႈၶၢၼ်ၸႂ် တီႈလႂ်ၵေႃႈၶၢၼ်ၸႂ် ဢၼ်ၽေးၽႅၼ်ႇလိၼ်ဝႆၵမ်းၼႆႉၼႆႉ မၼ်းဢမ်ႇၸႂ်ႈငၢႆႈၼႆႉ ၵမ်းၼႆႉ ပေႃးပဵၼ်ၸိူင်ႉၼႆမႃးလႄႈ ပၢင်တိုၵ်းၵေႃႈ လီဢမ်ႇလီၼႆႉ တင်း NUG ၶဝ် PDF ၶဝ်ၵေႃႈ တွင်ႈတေမႃးငၢၼ်းၶိုၼ်ႈ ႁိပ်ႇၶိုၼ်ႈ လီဢမ်ႇလီ ၵူၼ်းမိူင်းၵေႃႈ လႆႈလုၵ်ႉၼႂ်းၵၢင်ၸႂ်ထႅင်ႈၼႆ ၵူၼ်းမိူင်းမၢၼ်ႈၶဝ်ၼႆႉၼႃႇ ပလႃးၵေႃႈ မီးႁႃႈလွၵ်း ၵူၼ်းၼႂ်းၵၢင်ၸႂ်ၼႆႉ မၼ်းၵေႃႈႁဵတ်းသိုၵ်းမူတ်းႁႃႉ ၼၼ်ႉ ပၢႆႈမူတ်းႁႃႉၼႆႉ ပေႃးမႅၼ်ႈၼႂ်းၵၢင်ၸႂ် ပေႃးမၢၼ်ႈၶဝ်ၶိုၼ်းယိုဝ်းသႂ်ႇၵူၼ်းတီႈဢၼ်ပဵၼ်ၼႂ်းၵၢင်ၸႂ် ၸိူင်ႉမိူဝ်ႈ 3-4 ပီၵွၼ်ႇတႄႉ ၽၢႆႇ PDF ၶဝ် NUG ၶဝ်ၵေႃႈ မီးၵွင်ႈမီးၵၢင်ႇ ၵမ်းၼႆႉ တေမၢင်ႇၵၼ်ပဵၼ်သူင်ၶရၢမ်းၵၢင်မိူင်း ဢၼ်ၼၼ်ႉၼႃႇ ပဵၼ်ပၢင်တိုၵ်းလူင်ၼႂ်းမိူင်း ဢၼ်ၼၼ်ႉၼႃႇ ၵမ်းၼၼ်ႉ ပေႃးပဵၼ်ၸိူင်ႉၼၼ်မႃးၵေႃႈ သၢႆတႃလုမ်ႈၾႃႉၵေႃႈ တေလႆႈပၵ်းၵႂႃႇၸူးၼႂ်းမိူင်းမၢၼ်ႈၼၼ်ႉ တႃႇတေႁဵတ်းႁႂ်ႈလီၼၼ်ႉ တေႁိုဝ် တေလႆႈၵႄႈၶႆၸိူင်ႉ တေလႆႈၶိုင်ၸိူင်ႉၼႆၵေႃႈ တေမီးမႃးၼၼ်ႉၼႃႇၼႃႇ တေမီးမႃး ႁဝ်းၵေႃႈပႂ်ႉတူၺ်းၵေႃႈ ပႂ်ႉယူႇလၢႆလၢႆတူၺ်း ႁဝ်းၵေႃႈလူဝ်ႇႁၢင်ႈႁႅၼ်းၶွင်ႁဝ်း ႁၢင်ႈႁႅၼ်းလီလီၼႃႇ ႁဝ်းၵေႃႈလူဝ်ႇၶိုင်ၶွင်ႁဝ်းၽွင်ႈၼၼ်ႉၼႃႇ ႁဝ်းၵေႃႈလူဝ်ႇၶိုင်ၶွင်ႁဝ်းၽွင်ႈ ႁႃႁိုဝ်ၵမ်ႈၽွင်ႈၼႆၼၼ်ႉၼႃႇ။ ၸိူင်ႉၼႆ မိူၼ်ၼင်ႇမိူင်းတႆးပွတ်းႁွင်ႇ လွင်ႈၵူဝ်းၵၢင်ႉၶဝ် ဢၼ်ဝႃႈၼၼ်ႉ ၵိၼ်ဢွၵ်ႇၶၢဝ်ႇမႃး ဢွၵ်ႇၼၼ်ႉၼႆႉ ၸႂ်ႈတဵမ်ႁူႉၼႃႇဝႃႈ ၵူဝ်းၵၢင်ႉၶဝ် ပေႃးဝႃႈထိုင်ဝၼ်းထီႉ 20 ၼႆႉ ၶဝ်တေထွၼ်ဢွၵ်ႇမိူင်းလႃႈသဵဝ်ႈၼႆ ၸႂ်ႈတဵမ်ၵႂၢမ်းႁူႉၼၼ်ႉၼႃႇ။ ၵူၺ်းၵႃႈ ဢၼ်ၼၼ်ႉတႄႉ သြႃႇလူင်ၶဝ်ၼၼ်ႉၼႃႇ ၶႄႇၵေႃႈယူႇတၢင်းလင်ၼၼ်ႉၼႃႇၼႃႇ ယဝ်ႉၵေႃႈ တေသွၼ်ပၼ်ၸိူင်ႉၼႆ လူဝ်ႇႁဵတ်းၼႆႁဵတ်းၼႆၼႆ ၵူၺ်းၵႃႈ ၶႃႈထၢမ်ၼႆႉ မၼ်းထွႆဢႃႈၼႃႇ မၼ်းထွႆလႃႈ မၼ်းပဵၼ်ဝႃႈဢဝ်ဝႆႉ ၼၼ်ႉ မၼ်းထွႆ။ ၵူၺ်းၵႃႈ ထွႆၵေႃႈလီ ထွႆၵေႃႈလီ တႃႇတႆးၼႆႉ မၼ်းၵေႃႈတေပဵၼ်ၶီႈၶႃႈဝႆႉၼႃႇ၊ ၽႂ်ဢုပ်ႉၵေႃႈ ပဵၼ်ၶီႈၶႃႈဝႆႉ မိူဝ်ႈလဵဝ်။ သင်ဝႃႈ ၵူဝ်းၵၢင်ႉထွႆဢွၵ်ႇလႃႈသဵဝ်ႈၼႆ လွင်ႈတႆးတေၵႂႃႇယူႇတႅၼ်းလႃႈသဵဝ်ႈ ဢၼ်မၼ်းၵေႃႈ မီးတၢင်းလေႃႇၼႃႇ။ မၼ်းၵေႃႈ ဢမ်ႇၸႂ်ႈတေထွႆၵႂႃႇႁဵတ်းၼႃႇ။ ထွႆဢေႇၼႆ ပေႃးထွႆ ၽႂ်ၶႂ်ႈမႃးယူႇၵေႃႈ မႃးလႃႈၼႆ မၼ်းၸႂ်ႈၸိူင်ႉၼၼ်လႄႈ။ ၵႂႃႇမၼ်းတေထွႆၼႆ မၼ်းၵေႃႈတေဢဝ်မၢၼ်ႈၶိုၼ်းမႃးယူႇႁေၵေႃႈ မၼ်းဢဝ်ၵႂႃႇထွႆႁဵတ်းၼၼ်ၼႃႇ။ သင်ဝႃႈထွႆၼႃႇ ၵူၺ်းၵႃႈ မၼ်းဢမ်ႇထွႆဢႃႈ ဢမ်ႇပဵၼ်လႆႈဢႃႈ။ ၼႂ်းမိူင်းယူႇဝႆႉလႆႈၸိူင်ႉၼၼ်လႄႈ ထိုင်ၶႄႇမိပ်ႇ တၢၼ်ႇႁေၵေႃႈ လိုၵ်ႉလိုၵ်ႉလႄႈ ၶဝ်ႁူႉၵၼ်ယူႇလႄႈ မၼ်းၵေႃႈပဵၼ်မိုဝ်းပဵၼ်မႆႉ ၶွင်ၶႄႇဝႆႉလႄႈ ၶႄႇလႅင်ဝႆႉလႄႈ ၶႄႇၵူဝ်းၵၢင်ႉၵေႃႈ မႅၼ်ႈၸိူင်ႉၼၼ်ၵူၺ်းလႄႈ။ ပေႃးၶႄႇလႅင်မၼ်းၵေႃႈ ၶႄႇလူင်မၼ်းၵေႃႈ တွင်ႈၵၢၼ် မၼ်းၵေႃႈၶႂ်ႈလူဝ်ႇမႃးသၢင်ႈဢႃႇၼႃႇ ၼႂ်းၽႅၼ်ႇလိၼ်မိူင်းမၢၼ်ႈ မိူင်းတႆးၼႆႉယဝ်ႉ မၼ်းၸင်ႇထွႆယဝ်ႉ။ မၼ်းမီးတၢင်းထွႆ။ ႁဝ်းတေထွႆၵေႃႈပဵၼ်ၶီႈၶႃႈ ဢမ်ႇထွႆၵေႃႈပဵၼ်ၶီႈၶႃႈ ယူႇႁဵတ်းၸိူင်ႉၼၼ်ၼၼ်ႉလႄႈၼႃႇ။ ၵူၺ်းၼႃႇ ႁဝ်းၸဝ်ႈၵုမ်ႇၵၢဝ်ႇၶၢဝ်ႇပိူၼ်ႈႁႂ်ႈမႃးလၢတ်ႈ ဢႅပ်ႇ ၼႂ်းဝၼ်းဝၼ်း တႄႉႁဝ်းလူဝ်ႇႁဵတ်း ဢဝ်ၶွင်ႁဝ်းၼႆႉမႃးလၢတ်ႈၽွင်ႈ ၶွင်ႁဝ်းၼႆႉမႃးလၢတ်ႈၽွင်ႈ မႃးႁဵတ်းၽွင်ႈ။ မၼ်းမီးၼမ်ၼႃႇၵၢၼ်ႁဝ်း ႁဝ်းႁဵတ်းၸိူင်ႉ ႁဝ်းလူဝ်ႇၶိုင်ၸိူင်ႉ ပိူၼ်ႈၶိုင်ၸိူင်ႉၼႆ ႁဝ်းၵေႃႈလူဝ်ႇမႃးႁႂ်ႈလႆႈႁူႉၶိုတ်း ၼႂ်းၼႃႈၵၢၼ်ႁဝ်း ဢၼ်ယူႇၼႂ်းမိူင်းႁဝ်းႁေ ဢၼ်ယူႇၼႂ်းလုမ်ႈၾႃႉႁေ ပိူၼ်ႈႁၼ်ထိုင်ႁဝ်းၸိူင်ႉ ႁဝ်းလူဝ်ႇႁၢင်ႈႁႅၼ်းၸိူင်ႉၼႆ ဢၼ်ၼႆႉၵေႃႈ ႁဝ်းၵေႃႈလူဝ်ႇဝူၼ်ႉပႃး လူဝ်ႇဝူၼ်ႉပႃး လူဝ်ႇမႆႈႁူမ်ႈမိုဝ်းၵၼ်ၼႆႉ ဢုပ်ႇမႃး ႁႂ်ႈပေႃးပဵၼ်လွင်ႈဢၼ်တႃႇတေၽွမ်ႉၵၼ် တႃႇတေၽွမ်ႉၵၼ် ၶိုင်ၵႂႃႇမိူဝ်းၼႃႈၼႆႉ တေပဵၼ်ၸိူင်ႉ ၵႃႈလႆႈပဵၼ်ၸိူင်ႉ ၶၢဝ်ႇငၢဝ်းၼႂ်းပိုၼ်ႉတီႈ ဢိူင်ႇလႂ်ယွင်ႈလႂ်ပဵၼ်ၸိူင်ႉၼႆၵေႃႈ ႁႂ်ႈသိုဝ်ႇသၢၼ်ဢွၵ်ႇမႃးၼႄၵၼ်။ တီႈတႄႉၼႆႉ ၶၢဝ်ႇၼႂ်းမိူင်းတႆးၼႆႉ မၼ်းလူဝ်ႇမီးၼမ်လိူဝ်ၼႆၵႂႃႇ။ ၼိုင်ႈ ၸႄႈဝဵင်းၼႆႉၵေႃႈ မီးၾူၼ်းၵၼ် မီးဢိၼ်ႇထိူဝ်ႇၼႅတ်ႉၵၼ် ၵူႈတီႈၵူႈတီႈၼႆႉၵေႃႈ ဢွၵ်ႇမႃးလၢတ်ႈၽွင်ႈဝႃႈ မိူဝ်ႈလဵဝ်ၼႆႉ ၽူႈဢုပ်ႉပိူင်ႇႁဝ်းၼႆႉ ပဵၼ်လွႆဢုပ်ႉႁဝ်းၵၼ်ၼႆႉ ၵူဝ်းၵၢင်ႉဢုပ်ႉႁဝ်းၵၼ်ၼႆႉ ႁဝ်းယူႇတႂ်ႈၸုမ်းၼႆႉၸုမ်းၼႆႉၼႆႉ ႁဝ်းယူႇတႂ်ႈၸုမ်းၼႆႉ ၸုမ်းမၢၼ်ႈၸုမ်းၼႆႉၼႆႉ ႁဵတ်းလီႁဵတ်းႁၢႆႉၸိူင်ႉၼႆၸိူင်ႉၼႆ ၼႂ်းပိုၼ်ႉတီႈသီႇပေႃႉၼႆႉ ၼႂ်းပိုၼ်ႉတီႈၵျွၵ်ႉမႄးၼႆႉ လၢႆပိူဝ်ႇသႅၼ်ႉ ပိူဝ်ႇသႅၼ်ႉ သိုၵ်းၼႆႉ ဢႃႇၼႃႇၼႆႉ မႃးယူႇၵၼ်ၼႆႉ မီးလၢႆၸုမ်း ၸုမ်းပိူၼ်ႈပဵၼ်ႁိုဝ် ၸုမ်းႁဝ်းပဵၼ်ႁိုဝ် ႁဝ်းၶုမ်းပိုၼ်ႉတီႈလႆႈၵႃႈႁိုဝ် ႁဵတ်းၼႆၸိူင်ႉၼႆ ဢဝ်မႃးဢွၵ်ႇၵၼ်ပဵၼ်ၶၢဝ်ႇပဵၼ်ငၢဝ်း ၼႂ်းၾူၼ်းၼႂ်းၼႅတ်ႉႁဝ်းၼႆႉၵေႃႈ လီၵႂႃႇၼႃႇ။ ႁဝ်းၶႃႈတေလႆႈႁူႉ မိူၼ်ၸိူင်ႉၵူၼ်းယူႇၵႆၵေႃႈ မၼ်းတေပေႃးဝႃႈလႆႈႁူႉၶၢဝ်ႇ ၵူၼ်းၼႂ်းပိုၼ်ႉတီႈ ဢၼ်လၢတ်ႈမႃးၼႆႉ ႁဝ်းၵေႃႈတေလႆႈဝူၼ်ႉၸွမ်းမႃး ဢေႃႈ ၵၼ်ၼႆႉပဵၼ်ၼႆၼႆႉ ဢေႃႈ ၵၼ်ၼႆႉပဵၼ်ၼႆၼႆႉ တီႈလႂ်ႁဝ်း ယၢမ်းၼႆႉႁဝ်းၵႅၼ်ႇၶႅင် တီႈလႂ်ႁဝ်းယုပ်ႈယွမ်းၼႆႉ ႁဝ်းၵေႃႈလႆႈႁူႉ ႁဝ်းတေလႆႈၸွႆႈဢဝ်ၸႂ်ဝူၼ်ႉၸွမ်း ႁဵတ်းဢဝ်ၸွႆႈၵၼ်ၸွမ်း ဢၼ်ၼႆႉႁဝ်းၵေႃႈ လူဝ်ႇလႆႈၸွႆႈၵၼ် ပဵၼ်ၵၢၼ်ၵူႈၵေႃႉၼႃႇ ၼွင်ႉၸၢႆးၼႆႉ ပဵၼ်ၵၢၼ်ၵူႈၵေႃႉၼႃႇ။ ၵၢၼ်ၼႆႉ ပဵၼ်ၵၢၼ်မိူင်းတႄႉၼႃႇ ၵမ်းၼႆႉ လူဝ်ႇႁဵတ်း လူဝ်ႇပဵၼ်ၵၢၼ်မိူင်းတႄႉ ဢုပ်ႇတႄႉ လူဝ်ႇပဵၼ်ဢၼ်ၸိူဝ်းဢၼ်ၸႂ်ႈတႄႉၼႆႉ ပေႃးႁဝ်းဢမ်ႇႁူႉ ႁဝ်းသမ်ႉႁူႉၼႂ်းႁဝ်းႁေ ၵူႈမႃးလၢႆးၶဝ်လၢႆး ၵူႈပွၵ်ႈမႃးလၢတ်ႈ ဢိူဝ်ႈ တိၵ်းတိၵ်းတႄႉ မၼ်းၵေႃႈဢမ်ႇၵႂၢင်ႈလႄႈ ႁဝ်းၵေႃႈဢမ်ႇၶိုတ်းပိူၼ်ႈ ဢမ်ႇၶိုတ်းႁေဢိတ်းၼၼ်ႉၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈတိုၵ်ႉဢွၼ်ၵၼ်တေမႃးႁဵတ်းဢဝ်ၼႃႇ ၼႂ်းဝၢၼ်ႈၼႂ်းမိူင်းၼႆႉ ႁဝ်းတေဢမ်ႇႁူႉႁၢင်ႈလႄႈ မိူဝ်ႈလဵဝ်ၼႆႉ ႁဝ်းတေဢမ်ႇမီးသင်လႄႈၼႆၼႃႇ ႁဝ်းတေဢမ်ႇမီးသင်လႄႈ ႁဝ်းတေဢမ်ႇႁူႉသင် ႁဝ်းၵေႃႈတေယူႇၵႂႃႇၸိူင်ႉၼၼ်ၵူၺ်း မၼ်းပဵၼ်ဢဝ်ၼႃႇၼႃႇ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလွင်ႈၵူဝ်းၵၢင်ႉ ပိူၼ်ႈတႄႉၼေႃႈ ၵူဝ်းၵၢင်ႉၶဝ် လွႆၶဝ် ၶၢင်ၶဝ် ဢမ်ႇႁူႉ တၢင်းယိပ်းၵွင်ႈယိပ်းၵၢင်ႇၼၼ်ႉ ပိူၼ်ႈဢဝ်ၶိုင်သိုဝ်ႉပႃးသိုဝ်ႉမၼ်းၼၼ်ႉၼႃႇ မႃးႁႃၽႂ်မၼ်းၼၼ်ႉၼႃႇ။ ႁဵတ်းၼႆၼၼ်ႉၼႃႇ ဢၼ်ပေႃးၸႂ်ယူႇၸိူင်ႉၼႆၼႆၵေႃႈ ယူႇၸိူင်ႉၼႆၼၼ်ႉၼႃႇ။ မိူၼ်ၼင်ႇတႆးႁဝ်းဝႃႈ ႁဝ်းယူႇၸိူင်ႉၼႆ ပေႃးယူႇလႆႈၸိူင်ႉၼႆ ပိူၼ်ႈမႃးပေႉၵိၼ်ႁဝ်း ပိူၼ်ႈမႃး ၶဝ်ႈၼႂ်းပိုၼ်ႉတီႈႁဝ်းၵေႃႈ ႁဝ်းယူႇလႆႈၸိူင်ႉဢၼ်ႁဝ်းယူႇၼႆၵေႃႈ လွတ်ႈလွတ်ႈလႅဝ်းလႅဝ်း ၼႂ်းပိုၼ်ႉတီႈႁဝ်းၵႃႈၼႆႉၼႆႉ ပေႃးၼႆ ၶဝ်မႃးလႆႈလူမွၵ်ႈၼၼ်ႉၵႃႈလႄႈၼႃႇ လႄႈလႆႈၵိၼ်လီ ၵိၼ်လီ ၸုမ်းၸၢၵ်ႈ ၵေႃႈလႆႈၼွင်ႉတႃႉ တႃႇတေပိူၼ်ႈမႃးႁၢမ်ႈႁဝ်း မီးၽႂ်ႁဝ်းယူႇယဝ်ႉၼႆ ၵႃႈၼႆႉဝႃႈၼႆ ႁဝ်းတေဝူၼ်ႉပႃး ႁဝ်းတေဝူၼ်ႉမွၵ်ႈၵႃႈၼၼ်ႉၵေႃႈတႄႉ မၼ်းပေႃးသင်ထုင်ၵႂႃႇၼႃႇ ၸုမ်းႁိပ်းၵွင်ႈၵၢင်ႇ ၸုမ်းတႆးႁဝ်းၼႆႉၵေႃႈ ပေႃးႁဵတ်းမွၵ်ႈၵႃႈၼၼ်ႉၵေႃႈလႆႈၼႃႇ။ ႁဝ်းလူဝ်ႇဝူၼ်ႉပႃး မိူင်းတႆးႁဝ်းၵူႈတီႈတီႈ တႆးႁဝ်းလူဝ်ႇၶီႇၼဵၵ်းတဵၵ်းတဵင် တိင်ႇတိင်ႇၼႆ မၼ်းၵႆႁဝ်းတၢၼ်ႇၼႆႉၵေႃႈ ပွင်ပဵၼ်သၢႆၸိူဝ်ႉႁိုဝ် ၵူၼ်းၼႂ်းမိူင်းႁဝ်း ၼင်ႇၼိူဝ်လင်လိၼ်ႁဝ်း ထုၵ်ႇမႅၼ်ႈၸွမ်းပိူင်တြႃးၼႆ ႁဝ်းၵေႃႈလူဝ်ႇၸဵပ်းၸႂ်ၸွမ်းမၼ်း ၸွႆႈၵၼ်ၵႄႈၶႆၸွမ်းမၼ်း။ ႁဝ်းလူဝ်ႇ ၸႂ်ႁဝ်းၼႆႉ မၼ်းလူဝ်ႇၵႂၢင်ႈၼႂ်းၽႅၼ်ႇလိၼ်ႁဝ်းၼႃႇ၊ ၽႅၼ်ႇလိၼ်ႁဝ်းၵႂၢင်ႈၵႃႈႁိုဝ်ၼႆ ၸႂ်ႁူဝ်ၸႂ်ႁဝ်းၼႆႉ လူဝ်ႇၵႂၢင်ႈလႆႈၵႃႈၼၼ်ႉ။ ၽႅၼ်ၵၢၼ်ႁဝ်းၵေႃႈ လူဝ်ႇႁႂ်ႈယႂ်ႇလိူဝ်ၽႅၼ်ႇလိၼ်ႁဝ်း ႁႂ်ႈၶွပ်ႈၶုမ်ၼိူဝ်ၽႅၼ်ႇလိၼ်ႁဝ်းၼၼ်ႉၼႃႇ။ ပေႃးႁဝ်းတိုၵ်ႉတေဢၢၼ်းႁဵတ်းၸိူဝ်ႉႁဵတ်းၸၢတ်ႈတႄႉတႄႉလႄႈၼႃႇ ႁဝ်းလူဝ်ႇပဵၼ်ၸိူင်ႉၼၼ်။ ပေႃးႁဝ်းတေတိုၵ်ႉဢၢၼ်းႁဵတ်း ပေႃးႁဝ်းဢမ်ႇဢၢၼ်းႁဵတ်းၼႆၵေႃႈ လၵ်းၵၼ်သိုဝ်ႈသိုဝ်ႈၼႃႇ။ ၶႂ်ႈႁဵတ်းမွၵ်ႈၼႆၵေႃႈ ပေႃးဢေႈၼႆ ပေႃးမီးၸႂ်ၵေႃႈမႃးလႄႈၼႆ မၼ်းတေပဵၼ်ၵၢၼ်ပိတ်ႉၵၼ်ႈၶွင်ၵူၼ်းမိူင်းၼႆ။ မိူဝ်ႈၼႆႉၼႃႇ ၵၢၼ်ႁဝ်းၵေႃႈ ဢမ်ႇၵႂႃႇတၢင်းၼႃႈ ဢၼ်ၵူၼ်းမိူင်းတေၶႂ်ႈလုၵ်ႉၸွႆႈ ၶႂ်ႈလုၵ်ႉႁဵတ်း ၶႂ်ႈလုၵ်ႉသၢင်ႈၼႆၵေႃႈ ဢမ်ႇၸၢင်ႈႁဵတ်းဝႆႉၼင်ႇဝႃႈ မၼ်းၵေႃႈပိတ်ႉၵၼ်ႈၵၼ်ဝႆႉ ဢိတ်းဢိတ်းၼၼ်ႉၼႃႇၼႃႇ။ ပေႃးပဵၼ်ဝႃႈ ၼွင်ႉၼႃႈပၢင်ႇၶႅၼ်းၼႃႇ ပေႃးတေၵႂႃႇလၢတ်ႈႁႂ်ႈတိုၵ်ႉၶိုၵ်ႉ ဢိတ်းဢိတ်းဢွတ်းဢွတ်း မၼ်းတိုၵ်ႉၶိုၵ်ႉၵေႃႈ ပေႃးမၼ်းၵေႃႈမႅၼ်ႈၸွမ်း ဢိတ်းဢိတ်း ဢၼ်ပဵၼ်ပေႃႇလသီႇၶဝ် ဢၼ်ပဵၼ်ၽႅၼ်ၵၢၼ်ၶဝ် ပေႃးဝႃႈၶဝ်ဢမ်ႇလီ ဢၼ်ၼၼ်ႉဢၼ်ၼႆႉၼႆႁိုဝ်ၼႆ တမ်ႈႁၢမ်ႈလၢတ်ႈလႆႈ တမ်ႈႁဵတ်းလႆႈ မၼ်းပေႃးႁဵတ်းလႆႈ မွၵ်ႈၼၼ်ႉၵေႃႈ ၵမ်းမႃးၽိတ်း ၵမ်းမႃးပဵၼ်ၽိုၼ်းပဵၼ်ၽႆးၼႆၵေႃႈ ၵူၼ်းႁဝ်းၵေႃႈ ၽႂ်ၵေႃႈဢမ်ႇႁတ်းလၢတ်ႈၸၢမ်း လၢတ်ႈ ဢမ်ႇႁတ်းမေႃမႄးႁၼ်ၼၼ်ႉၼႃႇ ၵေႃႈပဵၼ်ၸိူင်ႉၼၼ်ၼၼ်ႉၼႃႇ။ ၼႆႉ ၵေႃႈၵူၼ်းၼၼ်ႉ ပေႃးႁဝ်းလူဝ်ႇႁဵတ်းတႄႉတႄႉ ႁဵတ်းဝၢၼ်ႈႁဵတ်းမိူင်းၼႆႉ ႁႃပိူင်မၼ်းမႃး ႁႃလၢႆးမၼ်းမႃး ဢဝ်တေၶိုင်ၸိူင်ႉႁိုဝ်ၼႆ မၼ်းလႆႈ ပေႃးႁဝ်းလႆႈပွႆႇ ဝၼ်းဝၼ်းၼႆႉ ႁဝ်းႁၼ်ၼႂ်းဢွင်ႈလွင်ႈဢၼ်ႁဝ်းယူႇ ၵေႃႈတေမၼ်းပေႃးငၢႆႈငၢႆႈၼႆ။ ၵွပ်ႈၼၼ် ႁဝ်းတေလႆႈဝူၼ်ႉပႃးမိူင်းတႆးတင်းသဵင်ႈ။ ပေႃး ဝူၼ်ႉဝႃႈ မိူင်းတႆးတင်းသဵင်ႈ ၽႅၼ်ၵၢၼ်ႁဝ်းၵေႃႈ မီးၵႂႃႇမိူင်းတႆးတင်းသဵင်ႈၼႆတႄႉ ၵူၼ်းလူင်တေၶဝ်ႈမႃးၸွႆႈပဵၼ်ႁႅင်းၸႂ် ႁႅင်း ၸွႆႈပဵၼ်ဢဵၼ်ပဵၼ်ႁႅင်း တႃႇတေမႃးၵမ်ႉၸွႆႈႁဝ်း။ မိူဝ်ႈလဵဝ်ၼႆႉ ၵူၼ်းမိူင်းႁေ တင်းသိုၵ်းႁေၼႆႉ မၼ်းႁၢင်ႇၵၼ်ၼႃႇလူး၊ မၼ်းႁၢင်ႇၵၼ်ၼႃႇ မိူဝ်ႈလဵဝ် မၼ်းၸၢင်ႈၸမ်ၸႂ်ၵၼ်၊ မၼ်းၸၢင်ႈၸမ်ၸႂ်ၵၼ် မၼ်းၵူဝ်ၵၼ်။ ၵူၼ်းႁဝ်းပဵၼ်သိုၵ်းပဵၼ်သိူဝ်ၼႆၵေႃႈ ဝႃႈပေႃးဢႃႇၼႃႇမၼ်းၵေႃႈ ၽိတ်းပွင်ႈထုၵ်ႇပွင်ႈ ၵမ်ႈၼမ် ပေႃးၵႂႃႇမီးၶုၼ် ဢၼ်မီးတလွင်ႈတလၢင်းၼႆၵေႃႈ ၶႅၼ်းဢိတ်းၼိုင်ႈ ဢၼ်မႃးဢုပ်ႇပိူင်ႇၼႂ်းပိုၼ်ႉတီႈႁဝ်းၼၼ်ႉ ပေႃးပဵၼ်ၶုၼ်မိူၵ်ႈ ၶုၼ်လိူင်ႇ ၶုၼ်ႁႃ ဢဝ်တႄႉလၢႆးလႆႈၸဝ်ႈၵဝ်ႇၵေႃႈလဵဝ်ၼႆၵေႃႈ တုၵ်ႉၶႁဵတ်းၼိုင်ႈ ႁဵတ်းၼႆၼၼ်ႉၼႃႇ မၼ်းတိုၵ်ႉပဵၼ်ၸိူင်ႉၼၼ် တီႈလႂ်ပဵၼ်ၼၼ်။ ၵူၼ်းလူင်ႁဝ်း တၢင်းၼိူဝ်ၼႆႉၵေႃႈ မၼ်းၶုမ်းလႆႈတၢင်းတႂ်ႈတႄႉတႄႉၼၼ်ႉၼႃႇ၊ မၼ်းၶုမ်းလႆႈတႄႉတႄႉ။ ႁဵတ်းၵေႃႈ မၼ်းပွႆႇတၢင်းတႂ်ႈၼႆႉ ဢဝ်ၸႂ်ၶဝ်ဝႃႈ ႁႂ်ႈသၢၼ်ႁင်းၵူၺ်း ၵမ်ႈၼမ်ၵမ်ႈၼမ် ႁဵတ်းၼႆၵေႃႈ ယူႇၵႂႃႇႁဵတ်းၼၼ်ယဝ်ႉၵေႃႈ ပဵၼ်ပီပဵၼ်ပီ ႁဵတ်းၼၼ်ၵူၺ်း။ ၵွပ်ႈပိူဝ်ႈၼၼ် မၼ်းလူဝ်ႇလႆႈၸမ်ၸႂ်ၵၼ် တင်းၵူၼ်းမိူင်းတႄႉတႄႉ ဝႃႈဝႃႈၼင်ႇဝႃႈ ၵၢၼ်ႁဝ်းလူဝ်ႇတိုၵ်းလူဝ်ႇတွၼ်းၼႆႉ ႁဝ်းလူဝ်ႇႁဵတ်းၼႆၼႆ ၵူၼ်းမိူင်းၵေႃႈ ဢၼ်သိုၵ်းႁဵတ်းၵေႃႈ ပဵၼ်ၵၢၼ်ႁဝ်းဢႃႈ။ ၵူၼ်းသိုၵ်းၵေႃႈဝႃႈ ဢၼ်ၵူၼ်းမိူင်းႁဵတ်းၵေႃႈ ပဵၼ်ၵၢၼ်ႁဝ်းဢႃႈ။ မိူၼ်ၼင်ႇႁဵတ်းမၢၵ်ႇၶဝ်ႈၵဝ်ႈၼမ်ႉ ပိူၼ်ႈမႃးလဵင်ႉႁဝ်း ပိူၼ်ႈမႃးသင်ႇႁဝ်းၼႆၵေႃႈ ၵၢၼ်ႁဝ်းပဵၼ်ဢၼ်လဵဝ်ၵၼ်။ ႁဝ်းလူဝ်ႇပဵၼ်ႁူပဵၼ်တႃ လူဝ်ႇၸမ်ၸႂ်ၵၼ် လူဝ်ႇပွင်ႇသမေႃးၵၼ်ၼၼ်ႉၵွၼ်ႇၼေႃႈ။ မၼ်းၸဝ်ႈ ပေႃးပဵၼ်ၽိုၼ်းပဵၼ်ၾႆးမႃးၵေႃႈ ဢီႈသင်သင် ႁူႉမီး ႁူႉၶၢၼ်းၶၢၼ်း ၶဝ်ႈၶဝ်ႈ ငိုၼ်းငိုၼ်း ၵူၼ်းၵူၼ်းၼႆႉ ႁဝ်းၵေႃႈဝႃႈၼၼ်တိၵ်းတိၵ်း။ ပေႃးမၼ်းတိုၵ်ႉတၢႆၼႃႇ မၼ်းယူႇလႆႈလူး၊ ၵူၼ်းၵေႃႈၵႂႃႇ ၵေႃႈပၢႆႈတိၵ်းတိၵ်း ႁႂ်ႈမၼ်းလႆႈလူးၼႃႇ။ ပေႃးဢဝ်ၼၼ်ႉ ဢဝ်ဝႃႈ တၢင်းၵိၼ်တၢင်းယမ်ႉႁဝ်း ၶဝ်ႈႁဝ်း ငိုၼ်းႁဝ်း ဢၼ်ႁဝ်းလူဝ်ႇၸႂ်ႉလူဝ်ႇသွႆ လူဝ်ႇၵိၼ် 1 ပီ 1 ပီၼႆႉ ႁဝ်းႁဵတ်း ပေႃးပဵၼ်ၽေးသိုၵ်းမႃး ပဵၼ်ႁိုဝ် ႁဝ်းလူဝ်ႇႁဵတ်းႁိုဝ် ႁဝ်းလူဝ်ႇၶိုင်ၸိုဝ်ႈ ႁဝ်းလူဝ်ႇႁၢင်ႈႁႅၼ်း တဵမ်တူဝ်ဝႆႉၸိူင်ႉႁိုဝ် လွင်ႈဢႃႁၢၼ်ၵၢၼ်ၵိၼ် ပေႃးမီးၽေးသုၵ်ႉသၢၵ်ႉမႃးၸိူင်ႉၼႆ လူဝ်ႇႁူမ်ႈၵၼ်ႁၢင်ႈႁႅၼ်း လူဝ်ႇႁူမ်ႈၵၼ် ႁႂ်ႈမၼ်းတၼ်းဝႆႉထၢၼ်ႈၼႃႇ ၸိူင်ႉၼႆ တီႈလႂ် ၵူႈတီႈ ၵူႈတီႈ ၵူႈတီႈၼႆႉ။ ပေႃးဝႃႈ ပဵၼ်ပၢင်သုၵ်ႉသၢၵ်ႉမႃးၼႆ ပေႃးဢမ်ႇလႆႈႁၢင်ႈႁႅၼ်းဝႆႉၵႆၵႆ ၵူႈမဵဝ်း ၵူႈတီႈ ၵူႈတီႈႁႂ်ႈၼႆ ပေႃးပဵၼ်ၵႂႃႇ ပေႃးႁိုင်ၼႆၵေႃႈ မၼ်းတုၵ်ႉၶမူတ်းယဝ်ႉ။ ပေႃးႁႅၼ်းၼႃႇ ၵူႈတီႈ ၵူႈတီႈ ၵူႈတီႈၼႆ ႁႃဝႆႉ ၵူႈတီႈ ၵူႈၸိူဝ်ႉၵူႈမဵဝ်း တႃႇတေၸွႆႈၵၼ် ပဵၼ်ႁူပဵၼ်တႃ တိုၵ်း ပိူၼ်ႈမႃးတိုၵ်းၶဝ် ပိူၼ်ႈမႃးမၢင်ႁဝ်းၼႆၵေႃႈ ႁဝ်းတေလႆႈႁူႉ လၢႆးၵၢၼ်ၶွင်ၶူႈတေႃႇသူႈႁဝ်းၸိူင်ႉႁိုဝ် ႁဝ်းလူဝ်ႇၶိုင်ၸိူင်ႉႁိုဝ်ၼႆ မၼ်းၵေႃႈတေငၢႆႈၼႃႇ။ ပေႃးတေဢၢၼ်းႁဵတ်းတႄႉ မၼ်းယႂ်ႇ ပေႃးမၼ်းတေလႆႈႁဵတ်း ႁဵတ်းၼၼ်တိၵ်းတိၵ်း ၵၢၼ်မိူင်းၼႆႉၵေႃႈ တေလႆႈၶိုၼ်ႈ တေႁဵတ်းၵူႈဝၼ်း တေလႆႈၶိုၼ်ႈ တေလႆႈမၼ်းၶိုၼ်ႈၵူႈဝၼ်းၼႆ ဝၼ်းဢိတ်းဝၼ်းဢိတ်းၼႆ ဢမ်ႇလူဝ်ႇႁႂ်ႈမၼ်းယူႇတီႈၵဝ်ႇလႆႈ လူဝ်ႇပဵၼ်ၸိူင်ႉၼၼ်။ ပေႃးႁဝ်းၵုမ်ႇၽိုၵ်းဝႆႉ ၽိုၵ်းဝႆႉတိၵ်းတိၵ်း ပေႃးႁဝ်းၽိုၵ်းဝႆႉ ႁဝ်းဢမ်ႇၸႂ်ႈၵၢၼ်ၵေႃႈ မၼ်းဢမ်ႇလႆႈ။ ပေႃးဝႃႈၽိုၵ်းယဝ်ႉ ပဵၼ်ၽူႈၵတ်ႉၶႅၼ်ႇယဝ်ႉ ပဵၼ်ၽူႈ ယၢင်ႇဢႃႈ ၶွမ်ႇမၢၼ်ႇတူဝ်ႇႁႃႉ သင်ၼႆၵေႃႈဝႃႈၼၼ်ၼႃႇ ၽိုၵ်းၵေႃႈၽိုၵ်းလၢႆလၢႆ ပေႃးဢမ်ႇမီးတွၼ်ႈသွၼ် ဢမ်ႇမီး လႆႈၵႂႃႇႁဵတ်းၸၢမ်းတူၺ်း ဢၼ်တဵင်ႈၶိုင် ဢၼ်တဵင်ႈဢၼ်သင် လွင်ႈပိုၼ်ႉတီႈႁဝ်း လူဝ်ႇလႆႈလႅၼ်ႈ ၵူႈတီႈ ၵူႈတီႈ ၶွမ်ႇမၢၼ်ႇတူဝ်ႇႁဝ်း ၸုမ်းၼႆႉ ႁႂ်ႈႁၼ်ၵႂႃႇၵူႈတီႈ ပေႃးမီးၽေးမႃး ၼႂ်းပိုၼ်ႉတီႈၵၼ်ၼႆႉ ႁဝ်းလူဝ်ႇၵႂႃႇယူႇၵၼ်ၼႆႉ ၵၼ်ၼႆႉပဵၼ်ၵုင်း ၵၼ်ၼႆႉပဵၼ်လွႆ ၵၼ်ၼႆႉမီးၼမ်ႉ ၵၼ်ၼႆႉမီးၼမ်ႉ ၵၼ်ၼႆႉၵႂႃႇၼႆႉ ၼႆႉပိူၼ်ႈမႃးလႄႈ ၵၼ်ၼႆႉ ႁဝ်းလူဝ်ႇလႆႈႁူႉမူတ်းဢႃႈ ၸိူင်ႉၼၼ် ပေႃးထိုင်ၶၢဝ်းတေႃႇသူႈတီႈတႄႉမႃးၼႆႉ ၸိူင်ႉၼႆ မၼ်းတေဝႃႈ မွၵ်ႈၵႃႈသွၼ် သွၼ်ၼႆႉ သွၼ်ယဝ်ႉၵေႃႈယဝ်ႉ ဢၼ်ၼႆႉပဵၼ်ၶွင်မၼ်းထူဝ်ႇ ဢၼ်ၼႆႉ မၼ်းၽူႈလၢႆးသွၼ်လၢႆလၢႆ ပေႃးဢမ်ႇပႆႇႁူႉတူဝ်ထူပ်းမၼ်း လႆႈမဵဝ်းၼၼ်ႉ ပေႃးဢမ်ႇႁဵတ်း ပေႃးႁဝ်းၵုမ်ႇၶႅဝ်ႈယွမ်းတိၵ်းတိၵ်း ၵုမ်ႇယွမ်း မၼ်းၵေႃႈမီးတူဝ်ထူပ်းယဝ်ႉၼႃႇ မီးတႄႉသုမ်းဝႆႉ ထိုင်ႁဝ်းၶႂ်ႈသွၼ်သေၵေႃႈယဝ်ႉလႃႈ မၼ်းပဵၼ်ၸိူင်ႉၼၼ်ၼႃႇ ၵေႃႈလႆႈမႃးထႅင်ႈ ဢၼ်မၢၼ်ႈၶဝ်ယိုဝ်းႁိူဝ်းထႆးလႄႈ တီႉၵူၼ်းၵႂႃႇသီႇၵေႃႉ မိူဝ်ႈပၢႆပီလဵဝ်ၼၼ်ႉၵၼ်ၼႃႇ တိုၵ်ႉပွႆႇၼႆႉ တိုၵ်ႉပွႆႇပူၼ်ႉမႃးလၢႆဝၼ်းၼႆႉၼႃႇ ၵေႃႈပေႃးဝႃႈ ႁဵတ်းလႄႈပွႆႇၸိူင်ႉႁိုဝ်ၼႆ ဢၼ်ၼၼ်ႉ မၼ်းမီးၸိူင်ႉၼႆဝႃႈ ဢၼ်ပဵၼ်ၵူၼ်းသီႇၵေႃႉၼၼ်ႉ ဢၼ်ပဵၼ်ပီႈၼွင်ႉၶဝ်ၼၼ်ႉ ဢၼ်ပဵၼ်လုၵ်ႈမေးၶဝ် တီႈဢၼ်လႆႈၵႂႃႇႁႃ ၵူၼ်းထႆး ၵူၼ်းလူင် ဢၼ်ၸိုဝ်ႈဝႃႈ ประวิตร วงษ์สุวรรณ ဝႃႈၼၼ်ႉ ဢၼ်ပဵၼ်ၽွင်းလူင်ၵူႈပွၵ်ႈၼၼ်ႉ မိူဝ်ႈပၢၼ်လုင်းတူႇၼၼ်ႉ ၸိုဝ်ႈလႆႈယိၼ်းၵႂႃႇပွၵ်ႈပွၵ်ႈၼၼ်ႉ ၶဝ်ၵေႃႈႁႃမၼ်းဝႃႈၼၼ် ၵေႃႈႁႃလုင်းၼၼ်ႉဝႃႈ ႁႂ်ႈၸွႆႈမၼ်းဢိတ်းၼိုင်ႈ။ မိူဝ်ႈလဵဝ်ၼႆႉ မၢၼ်ႈတီႉၵႂႃႇၼႆႉၵေႃႈ လၢႆလိူၼ်ၼေႃႈ ဝႃႈတေပွႆႇ တေပွႆႇၵေႃႈ ဢမ်ႇပွႆႇမႃး ၼႆၵေႃႈ ၶဝ် ၵူၼ်းၼႂ်းႁိူၼ်းၶဝ်ၼၼ်ႉ ၸူးၵၼ်ၵႂႃႇႁႃလုင်းတူႇၼႆႉ ၵႂႃႇႁႃလုင်းပွမ်ၼႆႉ ၵႂႃႇႁႃလုင်းပွမ်ၼႆႉ ႁႂ်ႈၵပ်းသိုပ်ႇပၼ် ၸိူင်ႉၼၼ်ၸိူင်ႉၼႆၼႆႉ လုင်းပွမ်ၼႆႉၵေႃႈ โทรศัพท์ โทรโฟนၼႆႉ ၵႂႃႇႁႃမိၼ်းဢွင်ႇလႅင်ႇ ၼႆဝႃႈ ၵႂႃႇႁႃမိၼ်းဢွင်ႇလႅင်ႇၼႆႉ သမ်ႉႁပ်ႉသၢႆ ႁႃမိၼ်းဢွင်ႇလႅင်ႇ ထူဝ်းၵႂႃႇဢမ်ႇႁပ်ႉသၢႆ ထူဝ်းၵႂႃႇႁႃမိၼ်းဢွင်ႇလႅင်ႇၵေႃႈ ဢမ်ႇႁပ်ႉသၢႆ ယဝ်ႉၵေႃႈ ၶိုဝ်းလႄႈ ထူဝ်းၵႂႃႇဢမ်ႇႁပ်ႉသၢႆၼႆႉ တေလႆႈႁဵတ်းႁိုဝ်ၼႆ ၵေႃႈၼႆ မၼ်းၵေႃႈႁွင်ႉ ပဵၼ်ၽွင်းဢႃႈ สส. ၼၼ်ႉၼႃႇ สุรทิน ၼၼ်ႉၼႃႇ สุรทิน ၼႆႉပဵၼ် สส. ၼၼ်ႉ ဢၼ်ႁူႉၸၵ်းၵပ်းတင်း ၸဝ်ႈယွတ်ႈသိုၵ်းၶဝ်ၼၼ်ႉ ယဝ်ႉၵေႃႈဝႃႈ ႁွင်ႉၶဝ်ၵႂႃႇ တီႈလုင်းပွမ်ၼႆႉ တီႈလုင်းပွမ်ၼႆႉ တီႈၽူႈ ဢဵၵ်ႇ ประวิตร วงษ์สุวรรณ ၼႆႉၵေႃႈ ၵႂႃႇဢုပ်ႇမၼ်းၼၼ်ႉၼႃႇဝႃႈ ပေႃးႁူႉၸၵ်းၸဝ်ႈယွတ်ႈသိုၵ်းၼႆၵေႃႈ လွင်းထူဝ်းႁႃၸဝ်ႈယွတ်ႈသိုၵ်းတူၺ်းလူး ႁႂ်ႈၵပ်းသိုပ်ႇလူၺ်ႈမိၼ်းဢွင်ႇလႅင်ႇလူး ၼႆဝႃႈ။ မၼ်းဝႃႈ ႁဝ်းထူဝ်းၵႂႃႇ မၼ်းႁပ်ႉသၢႆၼႆဝႃႈ။ ၸဝ်ႈယွတ်ႈသိုၵ်းၵေႃႈ တိုၵ်ႉယူႇတႂ်ႈလႅင်းၼႆၵေႃႈ ဢုပ်ႇမႃးဝႃႈ ဢေႃႈ မိၼ်းဢွင်ႇလႅင်ႇၼႆႉ မၼ်း โทรศัพท์ၼၼ်ႉ ပေႃး 2 လိူၼ် 3 လိူၼ်ၼႆႉ ၵႆႉလၢႆႈတိၵ်းတိၵ်းၼႆဝႃႈ။ မၼ်းၵႆႉလၢႆႈတိၵ်းတိၵ်းၼႆဝႃႈၼႃႇ။ ပေႃးၼၼ် မၼ်းၸႂ်ႉဢၼ်ၵဝ်ႇၼႆ။ မၼ်းၵႆႉလၢႆ ၵႆႉလၢႆတိၵ်းတိၵ်းၼႆ ဝူင်ႈဝႃႈၼၼ်ၵေႃႈ ပေႃးၼၼ် ၵမ်းၼႆႉ လုင်းပွမ်ႇ ၽူၼ်းဢဵၵ်ႇပရဝိတ်ႉၼႆႉ တင်းၸဝ်ႈသိုၵ်းၼႆႉ ဢုပ်ႇၵၼ်ၼႆဝႃႈ ႁႂ်ႈဢုပ်ႇ တီႈၸဝ်ႈသိုၵ်းၵေႃႈဝႃႈ ႁႂ်ႈၵပ်းသိုပ်ႇပၼ် တီႈမိၼ်းဢွင်ႇလၢႆႇဢိတ်းၼိုင်ႈ ႁႂ်ႈပွႆႇပၼ်လုၵ်ႈႁိူဝ်းသီႇၵေႃႉ ဢၼ်တီႉၵႂႃႇၼၼ်ႉ တီႈၵေႃႇသွင်ၼၼ်ႉ တီႈၵေႃႇတွင်းၼၼ်ႉ ဝႃႈၸိူင်ႉၼႆယဝ်ႉ လႆႈဢုပ်ႇၵၼ်ၸိူင်ႉၼႆ။ ၸဝ်ႈသိုၵ်းၵေႃႈဝႃႈ ဝၼ်းၼၼ်ႉ ဢဝ်ၸိုဝ်ႈမၼ်းမႃးလႄႈ သူင်ႇလၢႆးၸိုဝ်ႈမႃး သူင်ႇလၢႆးၸိုဝ်ႈမႃးလႄႈၼႆ ယဝ်ႉၵေႃႈ ၶဝ်ၵေႃႈသူင်ႇလၢႆးၸိုဝ်ႈမႃး သူင်ႇမႃးၼႂ်းလၢႆး သူင်ႇမႃးၼႂ်းလၢႆး ၵေႃႈထိုင်တီႈ ၸဝ်ႈသိုၵ်းၵေႃႈ ၸဝ်ႈသိုၵ်းၵေႃႈ လႆႈဢုပ်ႇၵႂႃႇတင်းမိၼ်းဢွင်ႇလႅင်ႇၵႂႃႇၼေႃႈ။ လႆႈဢုပ်ႇၵႂႃႇတင်းမိၼ်းဢွင်ႇလႅင်ႇ ၵမ်းၼႆႉ ၽိူဝ်ႇဢုပ်ႇမိၼ်းဢွင်ႇလႅင်ႇမိူဝ်ႈၼၼ်ႉၵေႃႈ လႆႈဢုပ်ႇၵၼ်ဝႃႈ ႁူႉတူဝ်တီႈဝႃႈ လႆႈတီႈဝႃႈၼႆယဝ်ႉၼေႃႈ။ ၶဝ်ၶိုၼ်းထူဝ်းမႃးဝႃႈ ဢေႃႈ မႅၼ်ႈ တေပွႆႇပၼ် ဝၢႆးႁဵတ်းၼၼ် ၶၢဝ်းတၢင်းပေႃးႁိုင်ၵေႃႈ လႆႈပွႆႇပၼ်ၼၼ်ႉၼႃႇ၊ ၶၢဝ်းတၢင်းပေႃးႁိုင်ၵေႃႈ ပွႆႇပၼ်ၼႆၵေႃႈ မိူၼ်ၼၼ် ႁဝ်းလႆႈႁူႉၶၢဝ်ႇၵၼ်ၼၼ်ႉၼႃႇ၊ ဢၼ်ၵူၼ်းထႆးၶဝ်ၵေႃႈ မႃးလၢတ်ႈဢဝ်ၼၼ်ႉၼႃႇၼႃႇ၊ ဢၼ် ဢီႈသင်ၵေႃႈ ထႆးၵွၼ်းၼႆၼၼ်ႉ ထႆးၵွၼ်းၵေႃႈ ဢွၵ်ႇမႃးလၢတ်ႈၼႃႇ။ ထႆးၵွၼ်းႁဵတ်းလႆႈတင်း သုရထိၼ်းၼၼ်ႉၼႃႇ သွင်ၵေႃႉၼႆႉၼႃႇ ဢၼ်ၵႂႃႇႁူပ်ႉ ပိၵ်ႉပွမ်ႉၼၼ်ႉ ယဝ်ႉၵေႃႈ ဢၼ်ၼႆႉၵေႃႈ တၢင်းၽၢႆႇၶုၼ်ထႆးၵွၼ်းၼႆႉၵေႃႈ ဢွၵ်ႇမႃးလၢတ်ႈ ၼႂ်းၽဵတ်ႉၼႂ်းလၢႆးၼႆႉ ႁဝ်းၵေႃႈလႆႈႁၼ်ၼေႃႈ ဢၼ်ၼႆႉၼႃႇ။ ၵေႃႈဝႃႈ ဢၼ်တီႈၵူၼ်းထႆးသီႇၵေႃႉၼႆႉ ထုၵ်ႇပွႆႇမႃးၼႆႉ မၼ်းပဵၼ်ၸဝ်ႈယွတ်ႈသိုၵ်း ၵပ်းသိုပ်ႇပၼ်ၼႆႉၼႃႇ ၵပ်းသိုပ်ႇပၼ် ၵပ်းသိုပ်ႇပၼ် ႁႂ်ႈလႆႈထိုင်မိၼ်းဢွင်ႇလၢႆႇၵေႃႈ ႁိုဝ်ၼၼ်ႉၵေႃႈ ၵပ်းသိုပ်ႇပၼ် ပႃးဝႃႈ ႁႂ်ႈပွႆႇပၼ်ဢိတ်းၼႃႇ ၸွႆႈပၼ်ဢိတ်းၼႆ ၸိူင်ႉၼႆတႄႉ ႁဝ်းၵေႃႈဢမ်ႇလႆႈဢၢၼ်ႇတူၺ်း ႁူဝ်ယႂ်ႇႁူဝ်ယမ်မၼ်းၼႃႇၼႃႇ ဢမ်ႇလႆႈဢၢၼ်ႇတူၺ်း ႁူဝ်ယႂ်ႇႁူဝ်ယမ်မၼ်းၵေႃႈၼႃႇ။ ပေႃးဝႃႈႁဝ်းလႆႈႁူႉၶၢဝ်ႇဢၼ်ၼႆႉၼႆ မၼ်းႁဵတ်းႁႂ်ႈႁဝ်းလႆႈဝူၼ်ႉဢီႈသင်ၶိုၼ်ႈမႃးထႅင်ႈၼႆၼၼ်ႉၼႃႇ ၵေႃႈၼႆ မၼ်းလႆႈဝူၼ်ႉဝႃႈ ဢေႃႈ ပေႃးပဵၼ်ၼႆၼႆ မိူၼ်ၸိူင်ႉၵူၼ်းလူင်မၢၼ်ႈၶဝ် မိၼ်းဢွင်ႇလႅင်ႇၶဝ် ဝၼ်းၼၼ်ႉ ယဝ်ႉတႄႉ ၵူၼ်းလူင်တႆးႁဝ်း ဝၼ်းၼၼ်ႉ ၸွမ်သိုၵ်းလူင်ယွတ်ႈသိုၵ်းၶဝ်ၼႆႉၼႆ ပိူၼ်ႈၵေႃႈဢုပ်ႇၵၼ်လႆႈတႃႇသေႇလူးၼႆ ၼၼ်ႉၼႃႇၼႃႇ။ ပိူၼ်ႈၵေႃႈဢုပ်ႇၵၼ်လႆႈတႃႇသေႇလူးၼႆ ပိူၼ်ႈၸိူင်ႉၼၼ်ၸိူင်ႉၼႆၼႆ မီးသင်ၵေႃႈဢုပ်ႇၵၼ်လႆႈ ႁႂ်ႈၵေႃႈ ယွၼ်းတၢင်းၸွႆႈလိူဝ် ဢီႈသင်ၵၼ်ၸိူင်ႉၼႆၵေႃႈ မၼ်းငၢႆႈလူးၼႆ ပိူၼ်ႈဢုပ်ႇၵၼ်လူးၼႆၼႆ ႁဝ်းၵေႃႈလႆႈႁၼ်မႃးၸိူင်ႉၼႆ။ မၢင်ၵေႃႉၵေႃႈတေဝႃႈ ၶႅမ်ႉ ၵျႃႉ ၵပ်းသိုပ်ႇလႆႈ ၼၼ်ႉၵေႃႈ ႁဝ်းယွၼ်းပၼ်လႆႈ ၼႆ ၵျႃႉ ၵတ်ႉၶႅၼ်ႇ ၼႆ မၢင်ၵေႃႉၵေႃႈဝႃႈ ဢေႃႈ ပေႃးပဵၼ်ၸိူင်ႉၼႆၼႆ တႃႇတေႁဵတ်းဝၢၼ်ႈႁဵတ်းမိူင်းၼႆ ဢၼ်ႁဝ်းမိူဝ်းၵဵပ်းၵူၼ်းၵဵပ်းသိုၵ်း ၵဵပ်းၵူႈၸိူဝ်ႉၵူႈမဵဝ်း ႁဵတ်းတႃႇႁဵတ်းတႃႇၸိူဝ်ႉၶိူဝ်း ဢဝ်ဝၢၼ်ႈဢဝ်မိူင်းဢၼ်ဝၢင်းတႄႉ ႁႂ်ႈတုၵ်ႉၶ ၸွမ်းၵႄႈၸွမ်းၵၢင်မၼ်း တင်းၵူၼ်းႁဝ်းတၼ်းတႅမ်ႇတႄႉ လႆႈၵႂႃႇလူႉၵႂႃႇတၢႆ လႆႈၵႂႃႇမၢင်ႉၵၼ်။ ႁဵတ်းၼႆတိၵ်းတိၵ်းၵူၺ်းၼႃႇ သြႃႇလူင်ႁဝ်းဢေႃႈ တင်းသြႃႇလူင်ၽူႈၶဵၼ်ႁဝ်းဢေႃႈၼႆႉ ႁၢမ်ႈဢုပ်ႇၵၼ်မိူဝ်ႈလႂ်ၵေႃႈလႆႈ သမ်ႉမီးဢီႈသင်လၢႆလၢႆ ဢမ်ႇႁူႉ ဢၼ်ၼႆႉ ႁၢမ်ႈႁူႉၸွမ်းလူင်ၼႆ ၼႆ မၢင်ၵေႃႉၵေႃႈ တေဝႃႈၸိူင်ႉၼႆၼၼ်ႉၼႃႇၼႃႇ။ ၼၼ်ႉၼႃႇ ပေႃးပဵၼ်ၼႆၵေႃႈ ပေႃးႁဝ်းလႆႈႁူႉၶၢဝ်ႇ ဢၼ်တီႈထႆးၶဝ်ဝႃႈၸိူင်ႉၼႆၵေႃႈ မၢင်ပွၵ်ႈပဵၼ်ၸိူင်ႉၼၼ်တႄႉၵေႃႈ ႁဝ်းၵေႃႈဝူၼ်ႉၵႂႃႇလႆႈထႅင်ႈၼၼ်ႉၼႃႇ။ ဢေႃႈ ပေႃးပဵၼ်ၼႆၼႆ ၵူၼ်းလူင်ၼႆႉ ပိူၼ်ႈလႆႈဢုပ်ႇၵၼ် လွင်ႈၵၢၼ်လွင်ႈငၢၼ်း လွင်ႈၵူႈမဵဝ်း လွင်ႈၽၢႆႇပၢႆးမၢၵ်ႈမီးသင်သင် ႁဝ်းဢမ်ႇႁူႉၼၼ်ႉၼႃႇ။ တႄႇဝႃႈ ႁူႉဝႃႈ ပိူၼ်ႈဢုပ်ႇၵၼ်လႆႈငၢႆႈၼႆၼၼ်ႉၼႃႇဝႃႈ ပိူၼ်ႈဢုပ်ႇၵၼ်ယူႇၼႆၼၼ်ႉၼႃႇ။ ပေႃးဝႃႈ ဢၼ်ႁဝ်းမႃးတၢႆၵၼ်ယူႇတင်းတင်းသေၼႆ မၢင်ပွၵ်ႈၼႆႉ မၼ်းၵေႃႈဢမ်ႇၶႂ်ႈၸႂ်လၢႆးမၼ်းလႄႈ မဵဝ်းၼႆႉ။ ၵမ်းၼႆႉ ဢၼ်သူႁဝ်းယူႇဝၼ်းဝၼ်းၼႆႉ ဢၼ်ဝႃႈ ပေႃးလႆႈႁဵတ်းဝၢၼ်ႈႁဵတ်းမိူင်းၼႆ ႁဝ်းႁႂ်ႈလူဝ်ႇလႆႈၽွမ်ႉၵၼ်ၵွၼ်ႇၼေႃႈ သိုၵ်းသွင်ၸုမ်းၼႆႉ ပေႃးဢမ်ႇၽွမ်ႉၵၼ်ၵွၼ်ႇ မၼ်းဢမ်ႇႁဵတ်းလႆႈ ၼႂ်းၸိူဝ်းၵေႃႈလူဝ်ႇၽွမ်ႉၵၼ်ၼေႃႈ။ ႁဝ်းၵေႃႈမႃးဝႃႈၸိူင်ႉၼႆတိၵ်းတိၵ်းဢႃႈ။ ႁဝ်းဢမ်ႇႁူႉဝႃႈ ဢၼ်တၢင်းၼိူဝ်မၼ်း ပိူၼ်ႈႁဵတ်းၸိူင်ႉႁိုဝ် ပိူၼ်ႈၶိုင်ၸိူင်ႉႁိုဝ်ၼႆ ဢၼ်ႁဝ်းဝူၼ်ႉလႆႈဝူၼ်ႉလီ ၶႂ်ႈပဵၼ်ၼေႃႈ ၵူၺ်းၼႃႇ ဝူၼ်ႉဢဝ်လႄႈ ၶႂ်ႈပဵၼ်လႆႈႁဵတ်းပဵၼ်ႁႂ်ႈ ပေႃးမၼ်းပဵၼ်မီးလွင်ႈသင်မႃးၵိတ်ႇမႃးၶွင်ႈမၼ်းဝႃႈ ဢၼ်ၼႆႉႁဝ်းၵေႃႈလႆႈႁၼ်ငၢႆႈဢိတ်းၼိုင်ႈလႄႈ လၢႆးၼႃႇ လၢႆး ဢၼ်တီႈဝႃႈ ၵူၼ်းမိူင်းဝႃႈၸိူင်ႉႁိုဝ်ၵေႃႈယဝ်ႉ သင်ၶႃႇရႁၢၼ်းဝႃႈၸိူင်ႉႁိုဝ်ၵေႃႈယဝ်ႉ လွင်ႈၽွမ်ႉၵၼ်ပဵၼ်ၼိုင်ႈလဵဝ်ၼၼ်ႉ ႁႄႉ မၼ်းတေၵႂႃႇပဵၼ်လႆႈလႃႇ ပေႃးၼၼ် ပိူၼ်ႈဝႃႈၸၼ်ၸိူၵ်ႈဝႆႉ ပိူၼ်ႈဝႃႈဝၢၼ်ႇလွမ်ႉႁဝ်းၵူႈမဵဝ်းၼႃႇ မၼ်းဝႃႈမၼ်းႁိုဝ်ၵႂႃႇပဵၼ်လႆႈလႃႇ မၼ်းတေပဵၼ်လႆႈလႃႇၼၼ်ႉ တၢင်းဢၼ် တွင်းႁဝ်းပဵၼ်ဢၼ်လဵဝ်ၵၼ်ၼႆ ပိူၼ်ႈဝႃႈယႃႉႁဝ်းတႅၵ်ႇၵေႃႈ ၵမ်းၼႆႉ ႁဝ်းဢမ်ႇပဵၼ်ဢၼ်လဵဝ်ၵၼ်ၼိုင်ႈ ႁဝ်းတေဢမ်ႇပဵၼ်ဢၼ်လဵဝ်ၵၼ်ၼၼ်ႉ ႁဝ်းတႅၵ်ႇဝႆႉယဝ်ႉၼႆ ပိူၼ်ႈၶႅၼ်းမႃးၸဵတ်းႁႂ်ႈမၼ်းတႅၵ်ႇထႅင်ႈတိၵ်းတိၵ်းၵေႃႈ ပေႃးလွင်ႈတႅၵ်ႇၼႆႉ တႆးၼႆႉ ႁႂ်ႈမၼ်းငၢႆႈၼႃႇ လူင်သမ်ႉၸႂ်လွင်ႈယၢပ်ႇလႄႈ ၸိူင်ႉၼႆ။ ၵွပ်ႈပိူဝ်ႈၼၼ် ၵူၼ်းတင်းၼမ်ႁဝ်းၼႆႉၵေႃႈ ယႃႇပေၶိတ်ႉပႅပ်ႇၽိဝ်ၽိဝ် ဝူၼ်ႉပႅပ်ႇၽိဝ်ၽိဝ် ၸိူင်ႉၼၼ် ႁဝ်းယၢမ်ႈဝူၼ်ႉၵူႈပွၵ်ႈၵူႈပွၵ်ႈၼၼ်ႉၼႃႇ မၼ်းၸႂ်ႈၼႆ။ ဢၼ်ႁဝ်းဢမ်ႇႁူႉတႄႉတႄႉ တေမီးတင်းၼမ်ဢၼ်ၼႆႉၼႃႇ။ ဢၼ်ပဵၼ်ၽြႃးဢုပ်ႇၵူၼ်းလူင်ႁဝ်း ဢမ်ႇႁူႉဝႃႈၽၢႆႇႁွင်ႇ ဢမ်ႇဝႃႈၽၢႆႇၸၢၼ်းဢႃႈၼႃႇ ဢၼ်ၼႆႉဢုပ်ႇပွၵ်ႈႁိုဝ် ဢၼ်ၼႆႉဢုပ်ႇၸိူင်ႉႁိုဝ်ၼႆ မၢင်ပွၵ်ႈၼႆႉ မူႇၵေႃႈ ၶႂ်ႈယၢမ်ႈလႆႈယိၼ်းၼႃႇ တၢပ်ႈယိၼ်းမူႇၵၼ်ၼၼ်ႉၵၼ်ၼႆ တႄႉတင်းၵူၼ်းတင်းတႃႁဝ်း လႄႈၵေႃႈ မၢင်ၵၼ် လႄႈၵေႃႈ တီႉၵၼ် လႄႈႁဵတ်းၵၼ် ၼႆ ၵူၼ်းလူင်ၶဝ်ဝႃႈ တင်းတႂ်ႈမၼ်း တင်းၼိူဝ်မၼ်း ႁူႉယဝ်ႉ ၵၼ်ၼၼ်ႉ ၵၼ်ၼၼ်ႉ ပဵၼ်ၸုမ်းၼၼ်ႉ ၶဝ်ႁဵတ်းဝႆႉယဝ်ႉ ပဵၼ်ဢီႈသင်လႃႇ တႆးမူႇၵၼ်ၼႆႉ ၶႂ်ႈယဝ်ႉ ပဵၼ်ၼင်ႇၼၼ်လႃႇ တီႈတဵင်ႈပိူၼ်ႈႁူႉၵၼ်မူတ်းဢႃႈ ပိူၼ်ႈမႃးပျႃးၽၢင်ႁၢင်ႈလွၵ်ႇၼႄႁဝ်းၵၼ်လႄႈၼၼ်ႉ တီႈတဵင်ႈပိူၼ်ႈႁူႉ ၵွပ်ႈပိူဝ်ႈႁဝ်းၵေႃႈ လူၼ်ႉလွၵ်ႇဝႆႉယဝ်ႉလႃႇ ပေႃးဝႃႈ တပႄးသုၵ်ႉၵႂႃႇႁဵတ်းၼႆ ႁဝ်းၵႃႈၼႆႉ ၵႃႈၼႆႉ ၵႃႈၼႆႉ ပေႃးႁဝ်းၶဝ်ႈဝတ်ႉၼႂ်းသြႃႇလူင် ဢၼ်ၼၼ်ႉ မၼ်းၶႂ်ႈတိုဝ်ႉဢီႈတိူဝ်ႉၼႆ ယိင်ႈတီႈၼၼ်ႈတီႈၼၼ်ႈ လၢႆးၸိူင်ႉၼၼ်ၸိူင်ႉၼႆ ႁဝ်းဢမ်ႇႁူႉလူင်ၼၼ်ႉၼႆ ပိူၼ်ႈဝႃႈၼၼ်ၵေႃႈ ႁဝ်းၵေႃႈႁၢႆလႄႈ လွင်ႈငၢႆႈငၢႆႈၸိူင်ႉၼႆ ႁဝ်းၵေႃႈလူၼ်ႉလွၵ်ႇမႃးၼမ်ၼႃႇ လွင်ႈယႂ်ႇယႂ်ႇ မၼ်းၵေႃႈ မၼ်းမႃးလွၵ်ႇႁဝ်းယူႇၼႆၵႅင်ႈ ပိူၼ်ႈလဵၼ်ႈ ယၢင်ႇဢႃႇ ၸရၢၼ်း ပိူၼ်ႈလဵၼ်ႈၸၢတ်ႈထုၵ်ႇၸၢတ်ႈလၢၼ်ႉၼႆႁဝ်းၼၼ်ႉၼႃႇ။ ပိူၼ်ႈလဵၼ်ႈလၶွၼ်းၼႆႉ ႁဝ်းၼၼ်ႉၼႃႇ မၢင်မဵဝ်းၼႆႉ မၼ်းပဵၼ်ၸိူင်ႉၼႆ မၼ်းပဵၼ်ၸိူင်ႉၼႆ။ မိူဝ်ႈလဵဝ်ၼႆႉ ၼႂ်းၸုမ်းသိုၵ်းတႆးႁဝ်းၵေႃႈ မိူၼ်ၵၼ်ၼႃႇ။ မၢင်ၵေႃႉ ဢၼ်ပဵၼ်ၵူၼ်းယႂ်ႇၵူၼ်းလူင်ၼႆႉ ပိူၼ်ႈၵေႃႈ လႅပ်ႈတေမႃးဢုပ်ႇႁဝ်းဝႆႉယူႇ။ ႁဝ်းဢမ်ႇႁူႉ ၵူၼ်းလူင်ႁဝ်းမီးလၢႆၵေႃႉလူး။ မိူၼ်ၼင်ႇႁဝ်း မိူၼ်ၼင်ႇဝႃႈ ၵူၼ်းလူင်ႁဝ်းမီး 10 ၵေႃႉၼႆလႄႈ ၼႂ်း 10 ၵေႃႉၼၼ်ႉ လီဢမ်ႇလီ လီဢမ်ႇလီ တင်းၵႂႃႇပဵၼ် ႁဵတ်းၵၢၼ်ၸွႆႈပိူၼ်ႈ ၸွႆႈၽူႈၶဵၼ်ႁဝ်းၵေႃႈ ၸၢင်ႈပဵၼ်လႆႈ။ ႁဝ်းဢမ်ႇႁူႉလူး မဵဝ်းၼႆႉ။ ၵူၺ်းၼႃႇ ဢၼ်ၼၼ်ႉ တီႈႁဝ်းႁူႉၵေႃႈ ၶိုဝ်းဝႃႈ ၵၢၼ်တႆးႁဝ်းၼႆႉ လွင်ႈသိုၵ်းလွင်ႈသိူဝ်ၼႆႉ လွင်ႈၽွမ်ႉသဵင်မဵင်းပၢၵ်ႇၵၼ်ၼႆႉ မၼ်းၶတ်းၸႂ်ႁႂ်ႈဢိတ်း တီႈၵေႃႈဢမ်ႇလၢတ်ႈႁႂ်ႈဢိတ်း ၵဵဝ်ႇၵပ်းမၼ်းၶိုၼ်ႈၼႃႈဢိတ်းၼႆၼၼ်ႉၼႃႇ။ ၵၢၼ်ႁဝ်းၼႆႉၵေႃႈ ဢၼ်ၼၼ်ႉ ၸဝ်ႈပီႈႁူႉႁူႉၼႆႉၵေႃႈၼႃႇ ပဵၼ်မႃးၶၢဝ်းတၢင်းႁူႉလၢႆပီမိူင်းၼၼ်ႉၼႆႉၼႃႇ 20 ပီ 30 ပီၼႆႉ ၵေႃႈၼင်ႇပဵၼ်သိုၵ်းၵဝ်ႇသိုၵ်းမႂ်ႇ ၵေႃႈၼင်ႇပဵၼ်ၸဝ်ႈၽေႃႈမႃး ဢုပ်ႉႁေယူႇဝႆႉႁေ ၸႂ်ႉၵႂႃႇႁဵတ်းၼၼ်ၵႂႃႇၼႆႉ မၼ်းၸႂ်ႈလွင်ႈၸိူဝ်ႉလွင်ႈၸၢတ်ႈႁဵတ်းၼႃႇ ပေႃးႁဝ်းတူၺ်းတႄႉတႄႉၼႆႉၼႃႇ ၼၼ်ႉၼေႃႈ ၵၢၼ်မိူင်းၼႆႉ မၼ်းလၢႆးမၼ်း ၸႂ်ႈလၢႆးမၼ်းၼမ် မၢင်မဵဝ်းၼႆႉ ပေႃးဝႃႈမၼ်းလႆႈလွင်ႈတႄႉတႄႉၵေႃႈ ႁဝ်းဢမ်ႇလူဝ်ႇႁဵတ်းႁႂ်ႈၵူၼ်းမိူင်းႁဝ်းလႆႈမႃးတုၵ်ႉၶ ယၢပ်ႇယၢၼ်ၶၢၼ်ၸႂ်ႁေ ပေႃးပဵၼ်တၢၼ်ႇၼႆႉၼၼ်ႉၼႃႇ ပေႃးဢမ်ႇပဵၼ်ၵၢၼ်ႁဵတ်းဝၢၼ်ႈႁဵတ်းမိူင်းတႄႉၵေႃႈ ဢမ်ႇႁဵတ်းၵေႃႈ ဢမ်ႇလူဝ်ႇႁဵတ်းႁႂ်ႈတႃႉ ၼႆၼႆ တေႁၢႆၵေႃႈ ႁႂ်ႈႁၢႆ ၵူၼ်းမိူင်းတႄႉ ဢမ်ႇလႆႈတုၵ်ႉၶၸွမ်း။ ဢၼ်ၵူၼ်းမိူင်းတုၵ်ႉၶၸွမ်းၼႆႉ မၼ်းၸႂ်ႈတုၵ်ႉၶၵေႃႈ ပိူၼ်ႈဢဝ်ၵမ်ႈၼမ်ၶိုၼ်း တုၵ်ႉၶၵေႃႈ ႁဝ်းၵၼ်ၶိုၼ်းၵမ်ႈၼမ်ၵၼ်ၼႃႇၼႃႇ။ ဢၼ်ႁၼ်ဝႃႈၸိူင်ႉၼႆၵေႃႈ ဝူၼ်ႉတူၺ်းလီလီလႃႈ မၼ်းႁဝ်းၵၼ် မၼ်းဢဝ်ဢၢင်ႈဝႃႈ ဢၼ်ႁဝ်းတေဢဝ်ဝၢၼ်ႈႁဵတ်းဝၢၼ်ႈႁဵတ်းမိူင်းၼႆလႄႈ ၶိုၼ်းမႃးပဵၼ်လွင်ႈတုၵ်ႉၶၼႆၵၼ်ၶိုၼ်း ၵမ်ႈၼမ်ႁဵတ်းၸိူင်ႉၼၼ်ၵူၺ်း။ ဢၼ်ၽူႈၵဵၼ်ႁဝ်းတႄႉတႄႉတႄႉ ပိူၼ်ႈၼႆႉမႃးႁဵတ်းႁႂ်ႈႁဝ်းတုၵ်ႉၶတႄႉတႄႉလႃႈ ၵၢပ်ႈမိူဝ်ႈလဵဝ်ၼႆႉ ပိူၼ်ႈၼႆႉမႃးတၢင်းဢွင်ႈႁႂ်ႈႁဵတ်းႁႂ်ႈႁဝ်း ယၢပ်ႇယၢၼ်ၶၢၼ်ၸႂ်တုၵ်ႉၶ ႁႂ်ႈႁဝ်းလႆႈပၢႆႈတီႈယူႇတီႈသဝ်း ႁဝ်းမိူဝ်ႈမိူၼ်သိုၼ်းၵွၼ်ႇၼႆႉ ပိူၼ်ႈၵေႃႈမႃးယူႇတႅၼ်းၼႆႉ ထႅင်ႈဢဵၼ်းၵေႃႈႁၢႆၵႂႃႇ ႁၢႆၵႂႃႇ ႁၢႆၵႂႃႇ ႁဵတ်းၼႆၵေႃႈ ယဝ်ႉယဝ်ႉ ၵေႃႈလူဝ်ႇယၢပ်ႇၼမ်ယဝ်ႉၵၼ်ၼႃႇ မိူင်းတႆးၽူႈၼၼ်ႉၵေႃႈၼႃႇ ဢူဝ်ႇၶေႇ။